ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ပဵၼ်ဝၼ်းထီႉ 8 ၶိင်ႇၶၢဝ်းယၢမ်း 8 မူင်း ထိုင် 10 မူင်း ပီပုတ်ႉထသႃႇသၼႃႇ 2568၊ ပီၸုလသၵ်ႉၵရႃႇၸႃႇ 1386 တူဝ်၊ ပီၶရိတ်ႉ ဝၼ်းထီႉ 8 လိူၼ် 10 ပီ 2024။ ၼႂ်းတွၼ်ႈၵၢၼ် ၼႂ်းၽၢၵ်ႇပတိပတ်ႉ ဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ပွၵ်ႈၵမ်းထူၼ်ႈ 12 ၶိင်ႇၶၢဝ်းယၢမ်းၶိုၼ်း 8 မူင်းထိုင် 10 မူင်း တီႈဝၢၼ်ႈဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ၵိုင်ဝၢၼ်ႈလူမ်း လွႆသထူင် ဝဵင်းတႃႈၶီႈလဵၵ်း ၼႆႉၵေႃႈ ႁဝ်းတေလႆႈမႃး မွၵ်ႇလၢႆးၸၢင်ႈတိုဝ်းၵမ် ဢၼတ်ႉတဝိပတ်ႉသၼႃႇၽႃႇဝၼႃႇ။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇၼၼ်ႉၼႆႉၵေႃႈ ႁဝ်းၼင်ႈၶႃ ၶႃၶႂႃဝၢင်းၶႃ တၢင်ႇၶႃသၢႆႉၵေႃႈလႆႈ၊ ၶႃသၢႆႉဝၢင်းတၢင်ႇၶႃၶႂႃၵေႃႈလႆႈ။ ပေႃးယဝ်ႉၼႆၵေႃႈ မိုဝ်းသွင်ၶွၼ် တၢင်ႇၼိူဝ်တၵ်းႁဝ်း။ ပေႃးယဝ်ႉၼႆၵေႃႈ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉ ယႃႇပေယၢၼ်းပူၼ်ႉ။ ပေႃးႁဝ်းၶဵင်ႈပူၼ်ႉတီႈၼႃႇၼႆ မၼ်းၸၢင်ႈႁဵတ်းႁႂ်ႈႁဝ်းၵၼ်ႇသၼ်ႇ။ ဢၼ်ၼႆႉ ပေႃးႁဝ်းယၢၼ်းပူၼ်ႉတီႈၼႃႇၼႆ မၼ်းၸၢင်ႈ လပ်းငဝ်ႁဝ်းၼွၼ်း။ ၸင်ႇဝႃႈ ယႃႇပေၶဵင်ႈပူၼ်ႉတီႈၼႃႇ ယႃႇပေယွၼ်ႇယၢၼ်းပူၼ်ႉတီႈၼႃႇ ႁွင်ႉဝႃႈပဵၼ်မၸ်ႉၸျိမ။ ဢဝ်ယၢၼ်ႇပိယႃႇ ဢွၼ်ႁူဝ်ထူဝ်းၼႃႈ။ ယႃႇပေဢဝ်သတိၼမ်ပူၼ်ႉ ယႃႇပေဢဝ်သမႃႇထိၼမ်ပူၼ်ႉ။ ပေႃးသမႃႇထိၼမ်ပူၼ်ႉၵေႃႈ ၶႂ်ႈၼွၼ်း၊ ပေႃးသတိၼမ်ပူၼ်ႉၼႆၵေႃႈ သမ်ႉ ၶႂ်ႈႁွင်ႉ ၶႂ်ႈႁႆႈ။ ဢဝ်မႃး ယႃႇပေၶဵင်ႈ ယႃႇပေယၢၼ်း ဢဝ်ယၢၼ်ႇပိယႃႇ ဢွၼ်ႁူဝ်။ ပေႃးယဝ်ႉၼႆၵေႃႈ ႁႂ်ႈႁဝ်း လပ်းႁူၼိူဝ်ႉ ပိုတ်ႇႁူ ယၢၼ်ႇပိယႃႇ၊ ယဝ်ႉၵေႃႈ ႁႂ်ႈႁဝ်းလပ်းတႃၼိူဝ်ႉ ယႃႇပေမိုၼ်းတႃၼိူဝ်ႉ ပိုတ်ႇတႃ ယၢၼ်ႇပိယႃႇ။ ယၢၵ်ႈတူၺ်းတီႈမၼေႃးဝိၺ်ႇၺၢၼ်ႇ ဢၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်တီႈမၼ်းၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁဝ်းမေႃဝၢင်းပဵၼ်ဢၼတ်ႉတ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶတိူဝ်ႈ ပႆႇပွင်ႇၸႂ်ၼိူဝ်ဢၼတ်ႉတတိူဝ်ႈၼႆၵေႃႈ ႁႂ်ႈတူၺ်းတီႈဢၼ်လူမ်း ထူၺ်ႇၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႇၸႂ်ၶဝ်ႈယၢဝ်းယၢဝ်း ထူၺ်ႇၸႂ်ဢွၵ်ႇယၢဝ်းယၢဝ်း ထူၺ်ႇၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႇၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇ ဢွၵ်ႇတၢႆ ၵိူတ်ႇတၢႆ ၵိူတ်ႇတၢႆ ၶဝ်ႈ ၵိူတ်ႇဢွၵ်ႇလပ်း ၵိူတ်ႇလပ်း ၵိူတ်ႇလပ်း ၼႆၵေႃႈလႆႈ။ ပွင်ၵိူတ်ႇပႅၵ်ႇတၢႆ ဢမ်ႇၸႂ်ႈဝႃႈ ႁႂ်ႈႁဝ်းတူၺ်းလွၵ်းလွၵ်းလၢႆလၢႆၼႆႉ ႁႂ်ႈႁဝ်းမီးပိင်ႇၺႃႇ ဝူၼ်ႉၸွမ်း ႁၼ်ၸွမ်း ၶွင်ပိင်ႇၺႃႇ သမ်ႇမႃႇတိတ်ႉထိ။ သမ်ႇမႃႇတိတ်ႉထိၼၼ်ႉ ႁၼ်ၸွပ်ႇ၊ သမ်ႇမႃႇသင်ႇၵပ်ႉပၼၼ်ႉၼႆၵေႃႈ ပိၸႃရၼ ၸဵၼ်းၸႃးၸွပ်ႇ။ ဢဝ်လွင်ႈတၢင်း သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼၼ်ႉ ႁဵတ်းၵၢၼ်မၼ်းၵႂႃႇ ၼႂ်းဢရိယမၵ်ႉၵ ပႅတ်ႇ ပၵၢၼ်ၼၼ်ႉ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ ၼႂ်းပၺ်ႇၺႃႇ သိၼ်သမႃႇထိၼႆႉ ၵွပ်ႈပိူဝ်ႈႁဝ်းမီးလွင်ႈတၢင်းယုမ်ႇၽိတ်းယုမ်ႇပိူင်ႇဝႆႉဝႃႈ တူဝ်ႁဝ်းၼႆႉပဵၼ်ၶွင်ႁဝ်း၊ ၸႂ်ႁဝ်းၼႆႉပဵၼ်ၶွင်ႁဝ်း၊ ဝေႇတၼႃႇၼႆႉပဵၼ်ၶွင်ႁဝ်း၊ ၶၼ်ႇထႃႇႁႃႈပိူင်ၼႆႉ မၼ်းပဵၼ်ၶွင်ႁဝ်းၼႆႉ ဢၼ်ၼႆႉ ႁဝ်းမီးလွင်ႈတၢင်းႁၼ်ၽိတ်းဝႆႉ၊ မီးလွင်ႈတၢင်းတီႈဢၼ်ဝူၼ်ႉၽိတ်းဝႆႉ ၸဵၼ်းၸႃးၽိတ်းဝႆႉ။ ႁဝ်းၵေႃႈထၢင်ႇဝႃႈပဵၼ်ၶွင်ႁဝ်းယူႇ။ ၵွပ်ႈပိူဝ်ႈၼၼ်ၼႆ ပေႃးဝႃႈမၼ်းပဵၼ်ၶွင်ႁဝ်းတႄႉ ပေႃးႁဝ်းဢုပ်ႇပိူင်ႇလႆႈတႄႉ ၶဝ်ႈယဝ်ႉ ယႃႇပေႁႂ်ႈမၼ်းဢွၵ်ႇ၊ လူမ်းထူၺ်ႇၸႂ်ၶဝ်ႈဢွၵ်ႇၼၼ်ႉ ဢွၵ်ႇယဝ်ႉ ယႃႇပေႁႂ်ႈမၼ်းၶဝ်ႈ၊ ပွင်းယဝ်ႉ ယႃႇပေႁႂ်ႈမၼ်းဝႅပ်ႇ၊ ဝႅပ်ႇယဝ်ႉ ယႃႇပေႁႂ်ႈမၼ်းပွင်း။ ပေႃးဝႃႈမၼ်းပဵၼ်ၶွင်ႁဝ်းတႄႉၵေႃႈ ႁဝ်းလူဝ်ႇၸီႉသင်ႇမၼ်းလႆႈ။ ပေႃးမၼ်းလႆႈၼႆၵေႃႈ ပေႃးဝႃႈမိူဝ်ႈလႂ်မၼ်းၵိုတ်းၵႂႃႇယဝ်ႉ ၵူဝ်မၼ်းတေတၢႆ။ ပေႃးလူမ်းထူၺ်ႇၸႂ်ႁဝ်းၵိုတ်းပႅတ်ႈယဝ်ႉၵေႃႈ မၼ်းႁၢႆၸႂ်ယဝ်ႉၵေႃႈ တၢႆ။ ပေႃးတၢႆၵေႃႈၵိူတ်ႇၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆ ဢၼ်ၼႆႉၵေႃႈ ၶႂ်ႈႁႂ်ႈႁဝ်းႁူႉဝႃႈ မၼ်းဢမ်ႇၸႂ်ႈတူဝ်ၶွင်ႁဝ်းၼေႃႈ။ ၼတ်ႉတ။ ၸႂ်ႁဝ်းၵေႃႈ မိူၼ်ၼၼ် တီႈဢၼ်မၼ်းၸဵၼ်းၸႃးၵႂႃႇ ၵူႈတီႈၵူႈတၢင်း။ တူဝ်ႁဝ်းၼႆႉ ယူႇတီႈလႂ် ၸႂ်ႁဝ်းၵေႃႈ ၵႂႃႇတၢင်ႇတီႈတၢင်ႇတၢင်း၊ ၵႂႃႇလွင်ႈတၢင်းလင်ၼႆႉ ဢမ်ႇၸႂ်ႈၵေႃႈ ၵႂႃႇလွင်ႈတၢင်းၼႃႈ၊ ဢမ်ႇၸႂ်ႈၵေႃႈ ႁၼ်ယူႇလၢႆလၢႆသေၼၼ်ႉတႄႉ ဢမ်ႇဝူၼ်ႉသင်။ တီႈဢၼ်မၼ်းၵႂႃႇတၢင်းလင်ပူၼ်ႉမႃးၼၼ်ႉၼႆၵေႃႈ မၼ်းသုတ်းသဵင်ႈၵႂႃႇယဝ်ႉ ဢမ်ႇဢဝ်ၶိုၼ်းလႆႈ။ မိူၼ်ၼင်ႇၵူၼ်းတၢႆ မိူၼ်ၼင်ႇၵူၼ်းတိုၵ်ႉတၢႆယူႇ ဢမ်ႇဢဝ်ၶိုၼ်းလႆႈ။ ဢၼ်မၼ်းၵႂႃႇဝူၼ်ႉလွင်ႈတၢင်းၼႃႈၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတိုၵ်ႉၼွၼ်းလပ်းယူႇ မိုၼ်းတႃမႃးၵေႃႈ မၼ်းဢမ်ႇမီးသင်တႄႉ။ ဢၼ်မၼ်းႁၼ်ယူႇလႄႈသင် ဢၼ်မၼ်းဝူၼ်ႉယူႇလႄႈသင် သမ်ႉဢမ်ႇႁၼ်ၸိူင်ႉၼၼ် ၼႆၵေႃႈ မိူၼ်ၵူၼ်းတႃမွတ်ႇ။ ၵေႃႈႁိုဝ်ႁူႉႁၼ်တၼ်းၸွမ်းၸႂ် တီႈမၼ်းပဵၼ်ယူႇ ႁဝ်းတေၵႂႃႇသင်ႇမၼ်းဝႃႈ ယႃႇပေဝူၼ်ႉလူးၼႆ မၼ်းဢမ်ႇဝႃႈလႆႈ။ မၼ်းပဵၼ်ထုင်းၸမ်မၼ်းၼႃႇ မၼ်းတိုၼ်းဝူၼ်ႉတိၵ်းတိၵ်းဢႃႉ ၸႂ်မၼ်းတိုၼ်းပိဝ်တိၵ်းတိၵ်းဢႃႉ။ ပေႃးႁဝ်းပွႆႇမၼ်းပိဝ်ယူႇ ပွႆႇမၼ်းဝူၼ်ႉၵႂႃႇ ၵႃႈဝႃႈၵႃႈပဵၼ်ယူႇၼႆၵေႃႈ မၼ်းဢမ်ႇမီးမိူဝ်ႈယဝ်ႉ။ ၵေႃႈပိူဝ်ႈၼၼ်ၼႆလႄႈ ပေႃးဝႃႈမၼ်းၶႂ်ႈၼိမ်မႃးၼႆ ပေႃးႁဝ်းႁၼ်ၸဵပ်း ႁၼ်တုၵ်ႉၶမႃးၵေႃႈ မၼ်းၵေႃႈၼိမ်မႃးႁင်းမၼ်းၼႃႇ။ ပေႃးၸဵပ်းလႄႈတုၵ်ႉၶၼႆႉ မၼ်းယင်းပႆႇမႃးတိူဝ်ႉၵေႃႈ မၼ်းၵႂႃႇယူႇတိၵ်းတိၵ်း မိူၼ်လိင်းဝႅၼ်ၵိင်ႇၼိုင်ႈ ၸပ်းၵိင်ႇၼိုင်ႈ ဝႅၼ်ၵိင်ႇၼိုင်ႈ ၸပ်းၵိင်ႇၼိုင်ႈ ဢမ်ႇၵိုတ်းဢမ်ႇသဝ်း။ ထိုင်တီႈၵမ်းလိုၼ်းသုတ်း သုတ်းထၢႆႈမႃးၼႆႉၵေႃႈ ၵွပ်ႈပိူဝ်ႈသင်လႄႈပဵၼ်ၸိူင်ႉၼႆ၊ ၵွပ်ႈပိူဝ်ႈဝႃႈၸႂ်ၼႆႉ မၼ်းၵေႃႈဢမ်ႇၸႂ်ႈၶွင်ႁဝ်း မၼ်းၸင်ႇလႆႈပဵၼ်ၸိူင်ႉၼႆ ႁွင်ႉဢၼတ်ႉတ မၼ်းဢမ်ႇၸႂ်ႈၸႂ်ၵဝ်။ ၵမ်းၼႆႉ သၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ တုၵ်ႉၶ ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ လီယူႇ လူၸႃႉလူလူ။ ထမ်ႇမတႃႇၶွင်လူၵ်ႈလေႃးၵႁဝ်းၼၼ်ႉ ထမ်ႇမတႃႇၶွင်ၵူၼ်းႁဝ်းၼၼ်ႉ ၸိူဝ်းဢၼ်တုၵ်ႉၶ ဢၼ်သုၶ ဢၼ်ပျေႃႇ ဢၼ်မူၼ်ႈသိူဝ်းၼၼ်ႉ ၵူဝ်ၼႃႇ ဢၼ်တုၵ်ႉၶၼၼ်ႉ။ ဢၼ်ၼၼ်ႉ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ တုၵ်ႉၶမၼ်းၶႂ်ႈမႃးၵိူဝ်ၵိူဝ်ယဝ်ႉ ယႃႇပေၵူဝ်မၼ်း မၼ်းမၼ်ႈၵိုမ်း။ သုၶမၼ်းၶႂ်ႈမႃးၵိူဝ်ၵိူဝ်ယဝ်ႉ ယႃႇပေၵူဝ်မၼ်း ယႃႇပေၸူမ်းမၼ်း မၼ်းမၼ်ႈၵိုမ်း။ ၵမ်းပေႃးယဝ်ႉ မၼ်းတေႁၢႆၵႂႃႇ။ သင်ဝႃႈႁဝ်းတေပိုင်ႈဢိင်သင်လႆႈတႄႉ မၼ်းဢမ်ႇလႆႈ။ ႁဝ်းပၢႆႈမၼ်းၵိုမ်းၵေႃႈ ပၢႆႈဢမ်ႇလႆႈ တုၵ်ႉၶ မၼ်းမိူၼ်ငဝ်းလႅၼ်ၸွမ်းၵူၼ်ႇႁဝ်း။ သုၶၼၼ်ႉ ႁဝ်းၶႂ်ႈႁႃသိုဝ်ႈၵေႃႈႁႃ မၼ်းပဵၼ်သုၶဢၼ်တႄႉ မၼ်းသုၶဢၼ်ပျေႃႇဢၼ်မူၼ်ႈ ၸူဝ်ႈၵႅပ်ႈၸူဝ်ႈၶၢဝ်းဝႆႉ မၼ်းပျေႃႇမူၼ်ႈတႄႉ။ တီႈတႄႉမၼ်းၼႆႉၵေႃႈ တင်းသဵင်ႈၼၼ်ႉ ၶႂ်ႈမွၵ်ႇဝႃႈ တူဝ်ႁဝ်းၼႆႉၵေႃႈ ဢမ်ႇၸႂ်ႈၶွင်ႁဝ်း ပဵၼ်ဢၼတ်ႉတ၊ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်း ပဵၼ်ဢၼတ်ႉတ၊ ဢၼ်ပျေႃႇဢၼ်မူၼ်ႈသိူဝ်းလႄႈ ဢၼ်ၸဵပ်းဢၼ်တုၵ်ႉၶၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်းတႄႉ ၼႆႉၵေႃႈ ပဵၼ်ဢၼတ်ႉတ။ ၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် မၼ်းပဵၼ်ဢၼတ်ႉတ။ မၼ်းပဵၼ်ၸိူင်ႉၼၼ်။ ၵွပ်ႈပိူဝ်ႈၼၼ်ၼႆလႄႈ ႁဝ်းၵိူတ်ႇမႃးၼႆႉ မၼ်းမီးသဵၼ်ႈတၢင်းႁႂ်ႈလိူၵ်ႈႁႃႈသဵၼ်ႈ။ မိူၼ်ၼိဝ်ႉမိုဝ်းႁဝ်းႁႃႈၼိဝ်ႉၼႃႇ။ သဵၼ်ႈၼိဝ်ႉၵွႆၼၼ်ႉ မၼ်းတေလူင်းၵႂႃႇၼႂ်းဢပၢႆႇဢၽုမ်ႇတင်းသီႇ ဢဝ်တင်ႈတႄႇသတ်းတိရိတ်ႉသၢၼ်ႇ ပဵတ်ႇ ဢသုရၵၢႆ ၼႃးရၢႆး။ ပေႃးႁဵတ်းလွင်ႈတၢင်းဢၵုသူဝ်ႇ ၽိတ်းသိၼ်ၽိတ်းထမ်း ဢဝ်တူဝ်ၸႂ်ပိူၼ်ႈတၢႆ လၵ်ႉဢဝ်ၶူဝ်းၶွင်ပိူၼ်ႈ ၵူတ်ႉပူဝ်ႇၵူတ်ႉမေးပိူၼ်ႈ ဝႃႈၵႂၢမ်းပႅတ်ႈၵႂၢမ်းလႅၼ် ၵိၼ်လဝ်ႈမဝ်းယႃႈ ၸိူဝ်းၼႆႉ ႁဵတ်းၵၢၼ်ၽိတ်း မိတ်ႉသႃႇဝႃႇၸႃႇ မိတ်ႉသႃႇၵမ်ႇမၼ်ႇတ မိတ်ႉသႃႇဢႃႇၸီႇဝ ၸိူဝ်းၼႆႉ ဢဝ်တင်ႈတႄႇ မၼေႃးတုၸရိၵ်ႈသၢမ် ဝၸီႇတုၸရိၵ်ႈသီႇ ၵႃႇယတုၸရိၵ်ႈသၢမ်ၼႃႇ ႁဵတ်းၵၢၼ်ဢမ်ႇလီသၢမ်ၽၵၢၼ် ဢဝ်တူဝ်ၸႂ်ပိူၼ်ႈတၢႆ လၵ်ႉဢဝ်ၶူဝ်းၶွင်ပိူၼ်ႈ ၵူတ်ႉပူဝ်ႇၵူတ်ႉမေးပိူၼ်ႈ ၸိူဝ်းၼႆႉ ႁွင်ႉဝႃႈၵၢၼ်ဢမ်ႇလီ။ ၵမ်းၼႆႉ လၢတ်ႈဢမ်ႇလီသီႇၽၵၢၼ်ၼႆႉၼႃႇ။ လၢတ်ႈၵႂၢမ်းပႅတ်ႈၵႂၢမ်းလႅၼ်ၼိုင်ႈ၊ လၢတ်ႈၵႂၢမ်းၶႃႈၵႂၢမ်းၶၢႆ ဢဝ်ၵႂၢမ်းတၢင်းၼႂ်းဢွၵ်ႇတၢင်းၼွၵ်ႈ ၵႂၢမ်းတၢင်းၼွၵ်ႈၶဝ်ႈမႃးတၢင်းၼႂ်း၊ မီးသမ်ႉဝႃႈဢမ်ႇမီး ႁူႉသမ်ႉဝႃႈဢမ်ႇႁူႉ ပဵၼ်သမ်ႉဝႃႈဢမ်ႇပဵၼ် လႆႈသမ်ႉဝႃႈဢမ်ႇလႆႈ ၸိူဝ်းၼႆႉ ဝႃႈၵႂၢမ်းပႅတ်ႈၵႂၢမ်းလႅၼ်ၼႆႉ ၶႃႈၶၢႆထႅင်ႈၼႆ။ သၢမ်မႃးၼႆႉ ဝႃႈၵႂၢမ်းႁၢႆႉၵႂၢမ်းၸၢမ်း၊ သီႇမႃး ဝႃႈၵႂၢမ်းလဵၼ်ႈၵႂၢမ်းလေႃႇ ၸိူဝ်းၼႆႉ။ ၼႆႉၵေႃႈ ႁွင်ႉဝႃႈ မၼ်း ဝၸီႇတုၸရိၵ်ႈသီႇ။ ၵမ်းၼႆႉ မၼ်း မၼေႃးတုၸရိၵ်ႈသၢမ်ၼႆႉ ႁၼ်ပိူၼ်ႈမီးၼႆႉၵေႃႈ ၶွႆပိူၼ်ႈၶႂ်ႈလႆႈ၊ မီးၸႂ်လေႃးၽ ၶႂ်ႈလႆႈၶွင်ပိူၼ်ႈ၊ ၶႂ်ႈလႆႈၶွင်ပိူၼ်ႈ ၵူၺ်းဝႃႈ ၶွင်ၸဝ်ႈၵဝ်ႇ ဢမ်ႇၶႂ်ႈပၼ်ပိူၼ်ႈ ၼႆ။ ၵမ်းၼႆႉ သွင်မႃးၼႆႉ သမ်ႉၶႂ်ႈႁႂ်ႈပိူၼ်ႈလူႉပိူၼ်ႈသုမ်း ၶႂ်ႈႁႂ်ႈပိူၼ်ႈတၢႆ။ သၢမ်မႃးၼႆႉ ဢမ်ႇယုမ်ႇဝႃႈ ပေႃးႁဵတ်းလီလႆႈလီ ႁဵတ်းႁၢႆႉလႆႈႁၢႆႉၼႆ။ ဢမ်ႇယုမ်ႇဝႃႈ မိူင်းၽီမီးတႄႉ မိူင်းၼႃးရၢႆးမီးတႄႉ။ မိူင်းၽူမ်း မိူင်းၼိပ်ႉပၢၼ်ႇၼၼ်ႉ မၼ်းမီးတႄႉ မၼ်းယုမ်ႇ။ ဢၼ်ၼႆႉႁွင်ႉဝႃႈ တၢင်းႁၼ် ႁွင်ႉဝႃႈ မၼေႃးတုၸရိူၵ်ႈသၢမ်ၼႃႇ၊ ႁွင်ႉဝႃႈ တိတ်ႉထိ တၢင်းႁၼ်ၽိတ်းၼၼ်ႉ။ ဢၼ်ၼႆႉ မၼ်းတေဢွၼ်ႁဝ်းလူင်းၵႂႃႇတၢင်းတႂ်ႈ တင်ႈတႄႇသတ်းတိရိတ်ႉသၢၼ်ႇ ၽဵတ်ႇ ဢသုရၵၢႆ ၼႃႇရၢႆး ဢၼ်ၼႆႉ သဵၼ်ႈတၢင်းၼိမ်ၵွႆ။ ပေႃးႁဵတ်းလွင်ႈတၢင်းဢၵုသူဝ်ႇ လွင်ႈတၢင်းဢမ်ႇလီၼႃႇ လူင်းတၢင်းတႂ်ႈ။ ၵေႃႈၼႆ ပေႃးႁဵတ်းလွင်ႈတၢင်းလီ မီးသိၼ်မီးထမ်း ယူႇၼႂ်းသိၼ်ၼႂ်းထမ်း ပေႃးယူႇၼႂ်းသိၼ်ၼႂ်းထမ်းၼႆႉ မၼ်းသမ်ႉၶိုၼ်းပိၼ်ႇၽွၼ်းၼႃႇ။ ၵႃႇယသုၸရိတ်ႉသၢမ် ဝၸီႇသုၸရိတ်ႉသီႇ မၼေႃးသုၸရိတ်ႉသၢမ် ဢမ်ႇဢဝ်တူဝ်ၸႂ်ပိူၼ်ႈတၢႆ ဢမ်ႇလၵ်ႉဢဝ်ၶူဝ်းၶွင်ပိူၼ်ႈ ဢမ်ႇၵူတ်ႉၽူဝ်ၵူတ်ႉမေးပိူၼ်ႈ ဢမ်ႇဝႃႈၵမ်းပႅတ်ႈၵမ်းလႅၼ် ဢမ်ႇဝႃႈၵမ်းၶႃႈၶၢႆ ဢမ်ႇဝႃႈၵမ်းႁၢႆႉၵမ်းၸၢမ်း ဢမ်ႇဝႃႈၵမ်းလႅၼ်ၵမ်းလေႃႇ ႁၼ်ပိူၼ်ႈမီးၵေႃႈ ႁူမ်ၸူမ်းၸွမ်းပိူၼ်ႈ ဢမ်ႇလေႃးၽၶႂ်ႈလႆႈၶွင်ပိူၼ်ႈ ႁၼ်ပိူၼ်ႈတူၵ်းတႅမ်ႇ ပိူၼ်ႈလူႉပိူၼ်ႈသုမ်းၵေႃႈ မေႃဢီးလူပိူၼ်ႈ ယုမ်ႇယမ်ဝႃႈ ပေႃးႁဵတ်းလီလႆႈလီ ႁဵတ်းႁၢႆႉလႆႈႁၢႆႉ။ ဢၼ်ၼႆႉႁွင်ႉဝႃႈ သုၸရိတ်ႉ 10 ၽၵၢၼ်။ ဢၼ်ၼႆႉၵေႃႈ တေဢွၼ်ႁဝ်းၶိုၼ်းၵိူတ်ႇပဵၼ်ၵူၼ်း။ ၵွပ်ႈပိူဝ်ႈတၢင်းလင်ႁဝ်းလႆႈႁဵတ်းဢၼ်ၼၼ်ႉဝႆႉလႄႈ ႁဝ်းၵေႃႈလႆႈမႃးၵိူတ်ႇပဵၼ်ၵူၼ်းၼႆႉ။ ၵေႃႈၼႂ်းသဵၼ်ႈတၢင်း သဵၼ်ႈထီႉသၢမ်ၼၼ်ႉ သဵၼ်ႈတၢင်းတႃႇတိၵႃႇ ၶိုၼ်ႈမိူင်းသဝၼ် တၼ်းသဝၼ်ႁူၵ်းၶူင်း ၼႂ်းမိူင်းသဝၼ်ၼၼ်ႉ ဢဝ်တင်ႈတႄႇ ၸတုမႁႃႇရႃႇၸိၵ တႃႇဝတိင်ႇသႃႇ ယႃႇမႃႇတုသိတႃႇ ၼိမ်ႇမႃႇၼရတိ ပရိၼိမိတသဝသဝတိ တႃႇတေၶိုၼ်ႈပဵၼ် တေႇဝဝုတ်ႉတေႇဝရႃႇ ပဵၼ်ၽယႃးဢိၼ်းၼႃႇ ပဵၼ်ၶုၼ်ၽီ ဢၼ်ၼႆႉၵေႃႈ သမ်ႉမီးၵၢၼ် တႃႇတေပဵၼ်ၶုၼ်ၽီၼၼ်ႉ။ ဢၼ်ၼႆႉၵေႃႈ မၼ်းမီးလွင်ႈတၢင်းသၢၵ်ႈသေႇဝႆႉမိူၼ်ၵၼ်ၼင်ႇၵဝ်ႇ။ ၵွပ်ႈပိူဝ်ႈသင်ၼႆ မိူဝ်ႈပၢၼ်ပုတ်ႉထၽြႃးပဵၼ်ၸဝ်ႈ ယင်းတိုၵ်ႉယူႇသဝ်း ယူႇၼႂ်းလူၵ်ႈလေႃးၵႃႉၼႃႇ မၼ်းၸင်ႇလႆႈမီးၶုၼ်ၸၢႆးလိတ်ႉသဝီႇၶဝ် ဢၼ်ၸိုဝ်ႈဝႃႈ ႁွင်ႉဝႃႈ မႁႃလိ ၼႂ်းမိူင်းဝေႇသႃႇလီႇၼႃႇ မၼ်းယုမ်ႇဝႃႈ လႆႈယိၼ်းဝႃႈ ၽြႃးပုတ်ႉထၸဝ်ႈဝႃႈ ပဵၼ်ၶုၼ်ဢိၼ်းၼႆႉ ၸေးၸိမ်ႇၵေႃႈၼမ်ၼႆဝႃႈ လႆႈပဵၼ်ၶုၼ်ၸွမ်ၼႂ်းမိူင်းၽီ ၼႂ်းမိူင်းသဝၼ်ၼၼ်ႉ ၸေးၸိမ်ႇမၼ်းၼမ်ဝႃႈ။ ၽယႃးဢိၼ်းၶဝ်ၼၼ်ႉ တေႇဝဝုတ်ႉတေႇဝရႃႇၶဝ်ၼၼ်ႉ ၼႆဝႃႈ ၶဝ်ဢမ်ႇလူင်တူဝ်လိုမ်းၶိင်း ၼႆဝႃႈ ၶဝ်ဢမ်ႇယူႇၼႂ်းၵႂၢမ်းပမႃႇတၼႆႉ။ ဢၼ်ၼႆႉၵေႃႈ ဢဝ်လွင်ႈဢပ်ႉပမႃႇ တေႃးၼမသ်သ တေႇဝႃႇ သင်ႇယထရၵမတေႃး ဢပ်ႉပမႃႇၵင်ႇ ဝသၼ်ႇတိတိ ပမတေႃး ပရႁိတေႃး သ ထႃႇၼႃႇ။ ဢၼ်ၼႆႉ ၵပ်းၵၢႆႇလႆႈလွင်ႈ ဢပ်ႉပမႃႇတ ဢမ်ႇလူင်လိုမ်းဝႃႈ ႁဵတ်းၵၢၼ်လီၼၼ်ႉ ဢမ်ႇလူင်လိုမ်းဝႃႈ ပေႃးတေႁဵတ်းၵၢၼ်ႁၢႆႉၼၼ်ႉၼႆၵေႃႈ ဢမ်ႇႁဵတ်းၼၼ်ႉၼႃႇ။ မီးႁိရိဢေႃးတပ်ႉပ ၵူဝ်တၢင်း ပေႃးတေႁဵတ်းတၢင်းမိူၵ်ႈၼၼ်ႉၵူဝ် ပေႃးတေႁဵတ်းတၢင်းမိူၵ်ႈၼၼ်ႉဢၢႆ လွင်ႈဝႃႈ ပေႃးတေႁဵတ်းတၢင်းမိူၵ်ႈၼၼ်ႉ ၵၢၼ်ႉၶၢၼ်ႉ လိုမ်း ၵူဝ် ဢၢႆၼႃႇ။ ဢၼ်ၼႆႉၶဝ်မီးထမ်းၸိူင်ႉၼၼ်ဝႃႈ။ မၼ်းၵေႃႈမႃးထၢမ်ၽြႃးပုတ်ႉထၸဝ်ႈဝႃႈ လႆႈယိၼ်းဝႃႈ ပုတ်ႉထၸဝ်ႈဝႃႈၼႆႉ မိူင်းသဝၼ်ဢၼ်ဝႃႈၼၼ်ႉ ၶုၼ်ဢိၼ်း ၶုၼ်ဢိၼ်းဢၼ်ဝႃႈၼၼ်ႉ ၸေးၸိမ်ႇ တၢင်းပျေႃႇတၢင်းမူၼ်ႈမၼ်းၼႆႉ ပျေႃႇၼႃႇ ဢၼ်ဝႃႈၸိူင်ႉၼၼ်ၼၼ်ႉ မီးၵႃႈဝႃႈမႃးလၢႆၵူၺ်းယဝ်ႉၼႆဝႃႈ။ မၼ်းမီးတႄႉႁႃႉၼႆ မၼ်းယုမ်ႇဝႃႈ ဢၼ်မီးၶုၼ်ဢိၼ်းတႄႉၼၼ်ႉ။ ၵမ်းၼႆႉ ပုတ်ႉထၸဝ်ႈဝႃႈ ၶုၼ်ၸၢႆးလိတ်ႉသဝီႇဝႃႈ ယႃႇပေဝႃႈဝႃႈမၼ်းမီးလူး၊ မၼ်းမီးတႄႉမီး၊ ဢၼ်တႃႇမၼ်းႁဵတ်းလႆႈ တႃႇတေၵႂႃႇလႆႈ ၵႂႃႇပဵၼ်ၼၼ်ႉၵေႃႈ ယင်းႁူႉၼႆ။ လုၵ်ႉတီႈလႂ်မႃး ဝႃႈၼၼ် ၶဝ်လႆႈၵႂႃႇယူႇမိူင်းသဝၼ်ၼၼ်ႉ ၶဝ်သမ်ႉလႆႈႁဵတ်းၵၢၼ်ဢၼ်လႂ် ၶဝ်သမ်ႉလႆႈၵႂႃႇပဵၼ်ၶုၼ်ဢိၼ်း ၶုၼ်မႃႇၶႃႉ။ တႃႇဝတိင်ႇသႃႇၼႆႉ မၼ်းပဵၼ်ၶုၼ် ၶုၼ်ဢိၼ်း 33 ၸဝ်ႈ ႁွင်ႉဝႃႈ တႃႇဝတိင်ႇသႃႇၼႆႉ ပဵၼ် 33။ ၶုၼ်မႃႇၶႃႉၼႆႉ သမ်ႉပဵၼ်ၵူၼ်းၶုၼ်ဢိၼ်း ပဵၼ်ၽူႈဢွၼ်ႁူဝ်ထူဝ်းၼႃႈၶဝ်။ ယႃႇပေဝႃႈ မိူင်းၽီမၼ်းမီးဢႃႈ၊ မိူင်းၽီၵေႃႈႁူႉဢႃႈ၊ မိူင်းသၢင်ၵေႃႈႁူႉဢႃႈ။ တႃႇတေလႆႈမႃးပဵၼ်မိူင်းၽီ တႃႇတေလႆႈမႃးပဵၼ်ၶုၼ်ဢိၼ်းၼၼ်ႉၼႆႉၵေႃႈ ၶဝ်ၵေႃႈယင်းႁူႉ။ တြႃးတႃႇဢၼ်တေလႆႈမႃးပဵၼ်မိူင်း မႃးပဵၼ်ၶုၼ်ဢိၼ်းၼၼ်ႉ ပဵၼ်ၸိူင်ႉႁိုဝ်ၼႆဝႃႈ ဢၼ်ၼႆႉၵေႃႈ ႁဝ်းတွင်းဝႆႉ။ ပေႃးၶႂ်ႈပဵၼ်ၶုၼ်ဢိၼ်းၵေႃႈ ၶႂ်ႈပဵၼ်ၶုၼ်သဵတ်ႈၸႃး ၶုၼ်ဢိၼ်း ၶုၼ်မႃႇၶႃႉၼႆၵေႃႈ သမ်ႉတေလႆႈယၢင်ႈၸွမ်းသဵၼ်ႈတၢင်းၸၢႆးမႃႇၶႃႉ ႁဝ်းၶႂ်ႈပဵၼ်ၶုၼ်ဢိၼ်း။ ႁဝ်းၶႂ်ႈပဵၼ်သင်ၵေႃႈ ႁဝ်းလူဝ်ႇႁဵတ်းၵူၼ်းမဵဝ်းၼၼ်ႉဝႃႈ။ ပေႃးႁဝ်းၶႂ်ႈပဵၼ်ၵူၼ်းမေႃႁႃပႃၼႆၵေႃႈ ႁဝ်းလူဝ်ႇမိူဝ်းႁဵတ်းၵေႃႉၵူၼ်းႁႃပႃဝႃႈ။ ပေႃးႁဝ်းၶႂ်ႈပဵၼ်ၵူၼ်းမေႃႁႃၵႂၢင်ႁႃၽၢၼ်းၼႆၵေႃႈ မိူဝ်းႁဵတ်းၸွမ်းပူႇမူးသိူဝ်းဝႃႈ။ ပေႃးႁဝ်းၶႂ်ႈပဵၼ်ၵူၼ်းႁၢႆႉၵူၼ်းၸူၼ်ၼႆၵေႃႈ ၵႂႃႇႁဵတ်းၵေႃႉၵူၼ်းႁၢႆႉၵူၼ်းၸူၼ်ဝႃႈ။ ပေႃးႁဝ်းၶႂ်ႈပဵၼ်သထေးၼႆၵေႃႈ ႁဝ်းလူဝ်ႇၵႂႃႇႁဵတ်းၵေႃႉၵူၼ်းသထေးဝႃႈ။ ပေႃးႁဝ်းၶႂ်ႈမီးပိင်ႇၺႃႇတၢင်းႁူႉၼႆၵေႃႈ ႁဝ်းၵေႃႈလူဝ်ႇႁဵတ်းၵေႃႉၵူၼ်းမီးပိင်ႇၺႃႇတၢင်းႁူႉဝႃႈ။ ပေႃးႁဝ်းၶႂ်ႈပဵၼ်ၵူၼ်းပုတ်ႉထသႃႇသၼႃႇဢၼ်ၸႅတ်ႈၼႆၵေႃႈ ႁဝ်းၵေႃႈလူဝ်ႇလႆႈႁဵတ်းၵေႃႉၵူၼ်းဢၼ်ပဵၼ်ပုတ်ႉထသႃႇသၼႃႇဢၼ်ၸႅတ်ႈ။ ပေႃးၶႂ်ႈပဵၼ်ဢရိယႃႇၼႆၵေႃႈ လူဝ်ႇႁဵတ်းၵေႃႉၵူၼ်းဢရိယႃႇ တေလႆႈပဵၼ်ဢရိယႃႇ။ မိူၼ်ၼၼ်ၼင်ႇၵဝ်ႇဝႃႈၼႆ ႁဵတ်းၵေႃႉဢၼ်လႂ်ၵေႃႈပဵၼ်ဢၼ်ၼၼ်ႉဝႃႈ။ ဢၼ်လႂ်မၼ်းၼမ်ၵေႃႈ ပေႉဢၼ်ၼမ် ဢၼ်ၼမ်ဝႃႈ။ ၵူၼ်းႁဝ်းပဵၼ်ၵူၼ်းလီၼိုင်ႈၵေႃႉ ပေႃးၵႂႃႇႁဵတ်းၵေႃႉၵူၼ်းမိူၵ်ႈၵူၼ်းလီယူႇႁႃႈၵေႃႉ ပဵၼ်ၵူၼ်းမိူၵ်ႈၵႂႃႇ။ ၵူၼ်းႁဝ်းသမ်ႉပဵၼ်ၵူၼ်းမိူၵ်ႈၵူၼ်းၼိုင်ႈၵေႃႉ သမ်ႉၵႂႃႇႁဵတ်းၵေႃႉၵူၼ်းဢၼ်လီၼၼ်ႉ သီႇႁႃႈၵေႃႉၵေႃႈ ႁဝ်းၵေႃႈပဵၼ်ၶဝ်ၵႂႃႇ။ ၸင်ႇဝႃႈ ဢၼ်လႂ်မၼ်းၼမ်ၼႆၵေႃႈ ပေႉဢၼ်ၼၼ်ႉဝႃႈ။ ပေႃးလီၼမ်ၵေႃႈ ပေႉႁၢႆႉဝႃႈ၊ ပေႃးႁၢႆႉၼမ်ၵေႃႈ ပေႉလီဝႃႈ။ မၼ်းပဵၼ်ၸိူင်ႉၼၼ်ၵႃႈ။ ၵေႃႈၼႆ ပုတ်ႉထၸဝ်ႈႁဝ်းလႆႈတေသၼႃႇပၼ် ၶုၼ်ၸၢႆးလိတ်ႉသဝီႇၼၼ်ႉ ဝႃႈ တႃႇတေပဵၼ်ၶုၼ်မႃႇၶႃႇၼႆႉ မိူဝ်ႈပူၼ်ႉမႃး ဢွၼ်တၢင်းမီးဝၢၼ်ႈဝၢၼ်ႈၼိုင်ႈဝႃႈ ထိုင်ၸိုဝ်ႈႁွင်ႉဝႃႈ ၸၢႆးမႃႇၶႃႇဝႃႈ။ တႃႇတေပဵၼ်သဵတ်ႈၸႃး ပဵၼ်ၽယႃးဢိၼ်းၼၼ်ႉၼႆ မၼ်းတေလႆႈမီးထမ်းဢဝ်ၸဵတ်းၶေႃႈဝႃႈ။ ပေႃးၽႂ်ၶႂ်ႈပဵၼ်ၽယႃးဢိၼ်းၵေႃႈ ၶႂ်ႈပဵၼ်ၶုၼ်ၸွမ် ယူႇၼႂ်းမိူင်းၽီၼၼ်ႉၵေႃႈ ၼိုင်ႈဝႃႈ တေလႆႈလဵင်ႉလူလုမ်းလႃး ပေႃႈမႄႈၼႆႉ တေႃႇၸူဝ်ႈသုတ်းပၢၼ်ဝႃႈ တေႃႇထိုင်ဢသၢၵ်ႈ ပေႃးသုတ်းပေႃးသဵင်ႈဝႃႈ။ ဢၼ်ၼႆႉ တြႃးၶေႃႈတီႈၼိုင်ႈဝႃႈ။ ယူႇလႆႈႁဝ်းပဵၼ်လုၵ်ႈပဵၼ်လၢင်းၼႆႉ ယႃႇပေၶၢၼ်ႉလဵင်ႉပေႃႈလဵင်ႉမႄႈႁဝ်း လဵင်ႉတေႃႇထိုင်ၶဝ်ပေႃးလႆႈသုတ်းလႆႈသဵင်ႈၵႂႃႇ ၼႂ်းတိၼ်ၼႂ်းမိုဝ်းႁဝ်းဝႃႈ။ ဢၼ်ၼႆႉ ပေႃးပဵၼ်ၸိူင်ႉၼၼ်ၼႆႉ ပဵၼ်တြႃးၶေႃႈတီႈၼိုင်ႈဝႃႈ။ ၵေႃႈၼႆႉသွင်မႃးၼႆႉ ၶိုဝ်းလႆႈၼပ်ႉယမ် ၽူႈယႂ်ႇၵူၼ်းလူင်ဝႃႈ ၸိူဝ်ႉငိူၼ်ႈၸိူဝ်ႉၶိူဝ်းႁဝ်းၸိူဝ်းၼၼ်ႉ ပဵၼ်ပူႇပဵၼ်ၼၢႆးႁဝ်းၸိူဝ်းၼၼ်ႉ ဢၼ်ပိူၼ်ႈဢွၼ်ၵၼ်တေႃးသူမႃး ပဵၼ်ပူႇပဵၼ်ၼၢႆးႁဝ်း ပီလႂ်ၼိုင်ႈပွၵ်ႈၼႃႇ ပီလႂ်သွင်သၢမ်ပွၵ်ႈၼႃႇ ၸိူင်ႉၼၼ်ၼႃႇ။ ႁဝ်းၵေႃႈမီးလွင်ႈတၢင်းယုမ်ႇယမ်ၼပ်ႉထိုဝ်ၶဝ် ၽူႈတီႈတၢမ်ႇတီႈသုင် မေႃသုမႃးၵႃႇရဝႃႉၶဝ်ၼၼ်ႉ ဢၼ်ၼၼ်ႉ ၶေႃႈတီႈသွင်ဝႃႈ။ ၵေႃႈၼႆႉ ၶေႃႈတီႈသၢမ်မႃးၼႆႉ လၢတ်ႈၶေႃႈလီသဵင်ဝၢၼ်ဝႃႈ တေႃႇၸူဝ်ႈသုတ်းဢသၢၵ်ႈၶွင်ႁဝ်းဝႃႈ။ ႁဝ်းၵႂႃႇလၢတ်ႈတေႃႇၽႂ်ၵေႃႈယဝ်ႉ ၵူၼ်းၸိုဝ်ႈၵေႃႈယဝ်ႉ ႁဝ်းလူဝ်ႇမေႃလၢတ်ႈၵႂၢမ်းဝႃႈ ယႃႇပေလၢတ်ႈၵႂၢမ်းၸၢႆႉ ၵႂၢမ်းႁၢႆႉၵႂၢမ်းၸၢမ်းဝႃႈ။ ၵေႃႈၼႆႉ ပေႃးႁဝ်းၵႂႃႇလၢတ်ႈတေႃႇပိူၼ်ႈသမ်ႉ သဵင်လီသဵင်ဝၢၼ်ၼႆႉ ပေႃးႁဝ်းမႃးလၢတ်ႈတေႃႇၵူၼ်းၼႂ်းႁိူၼ်းႁဝ်း သဵင်ႁၢႆႉသဵင်ၸႃႉၼႆႉ ဢၼ်ၼၼ်ႉဢမ်ႇလႆႈဝႃႈ။ ဢမ်ႇဝႃႈၵူၼ်းၼႂ်းႁိူၼ်းၵေႃႈယဝ်ႉ ဢမ်ႇဝႃႈၵူၼ်းၼွၵ်ႈႁိူၼ်းၵေႃႈယဝ်ႉ ဢမ်ႇဝႃႈမိတ်ႈၵေႃႈယဝ်ႉ ဢမ်ႇဝႃႈယၢၼ်ႇသူႇသင်ၵေႃႈယဝ်ႉ ႁဝ်းလူဝ်ႇမေႃလၢတ်ႈၵႂၢမ်းလီထွမ်ႇဝႃႈ လီၾင်းဝႃႈ။ ၵမ်းၼႆႉ သီႇမႃးၼႆႉ ဢမ်ႇလၢတ်ႈၵႂၢမ်းၶႃႉၵႂၢမ်းၶၢႆဝႃႈ။ ဢမ်ႇလၢတ်ႈလွင်ႈပိူၼ်ႈဝႃႈ။ ပေႃးႁဝ်းမႃးၸူႉမႃးသင်ၵေႃႈ ၵေႃႉၼၼ်ႉပဵၼ်ၸိူင်ႉၼၼ်လူး ၵေႃႉၼႆႉပဵၼ်ၸိူင်ႉၼၼ်လူးၼႆ ဢမ်ႇမီးဝႃႈ။ မၼ်းတိုၼ်းဢမ်ႇလၢတ်ႈဝႃႈ တႃႇတေၶႃႉၶၢႆၸိုဝ်ႈပိူၼ်ႈၼၼ်ႉ တေႃႇၸူဝ်ႈသုတ်းပၢၼ်မၼ်းၼၼ်ႉ။ ဢၼ်ၼႆႉ ၶေႃႈထီႉသီႇဝႃႈ။ ၵမ်းၼႆႉ ၶေႃႈထီႉႁႃႈမႃးၼႆႉ သမ်ႉပဵၼ်ၵူၼ်းသူင်လူႇသူင်တၢၼ်း။ ဢမ်ႇဝႃႈၵူၼ်းတုၵ်ႉၶလမ်ႇပၢၵ်ႇၶၢၼ်ၸႂ် ဢမ်ႇဝႃႈသတ်ႉတဝႃႇတင်းမူတ်းတင်းသဵင်ႈ တိုၼ်းလူႇတိုၼ်းတၢၼ်းၵေႃႈ တိုၼ်းၸူမ်းၸွမ်းဝႃႈ။ ပေႃးမီးၼႆႉ ဢမ်ႇတၢၼ်းၼႆႉ ၸႂ်ဢမ်ႇလီဝႃႈ၊ ဢမ်ႇၼမ်ၵေႃႈ ၵႄႇတိုၼ်းတၢၼ်းဢဝ်တိၵ်းတိၵ်း တိုၼ်းႁိုဝ်ႉတိုၼ်းပၼ်ႇဢဝ်တိၵ်းတိၵ်းဝႃႈ။ တၢၼ်းၼၼ်ႉဝႃႈၼႆႉ မၼ်းဢမ်ႇၸႂ်ႈဝႃႈ မိူဝ်ႈၵၢပ်ႈၶုၼ်သဵတ်ႈၸႃးယူႇၼႆႉ မၼ်းဢမ်ႇမီးသႃႇသၼႃႇလူး၊ မၼ်းၵေႃႈတၢၼ်းၵူၼ်းတုၵ်ႉၶ ၵူၼ်းဢၼ်လုၵ်ႉတီႈၵႆတီႈယၢဝ်းမႃး လုၵ်ႉဢွၵ်ႇတႃႈဢွၵ်ႇတၢင်းမႃး လုၵ်ႉၵႃႉလုၵ်ႉၶၢႆမႃး မႃးႁိူဝ်ႉမႃးယၢင်ႈမႃးသဝ်းၸိူင်ႉၼၼ် မၼ်းတၢၼ်းၵူၼ်းမဵဝ်းၼၼ်ႉ။ တိုၼ်းတၢၼ်းတိုၼ်းၸူၵ်းၼႆၵေႃႈ မၼ်းတိုၼ်းႁူမ်ႁူမ်ၸူမ်းၸူမ်း မီးဝႆႉၸေႇတၼႃႇလီလီဝႃႈ။ ဢၼ်မၼ်းၵိၼ်ၸိူင်ႉၼႆၵေႃႈ မၼ်းၵေႃႈတၢၼ်းၸိူင်ႉၼၼ်ဝႃႈ။ ဢမ်ႇၸႂ်ႈမၢင်ပွၵ်ႈ ႁဝ်းသမ်ႉၵိၼ်လီလီ ၵိၼ်ၶႅမ်ႉၶႅမ်ႉ ဢၼ်ႁဝ်းတေတၢၼ်းသမ်ႉ ႁဝ်းတၢၼ်းဢၼ်လိူဝ်မၼ်းၵူၺ်း တၢၼ်းဢၼ်ႁဝ်းဢမ်ႇၸၢင်ႈၵိၼ်ၵူၺ်း ဢၼ်ၼႆႉၵေႃႈ မၼ်းဢမ်ႇၸႂ်ႈဝႃႈ။ ႁဝ်းၵိၼ်မဵဝ်းႁိုဝ် ဢၼ်လႂ်ႁဝ်းဝၢၼ် ဢၼ်ႁဝ်းၸိူၵ်ႈၼၼ်ႉၵေႃႈ ႁဝ်းၵေႃႈဝႆႉၸႂ်မိူၼ်ၼင်ႇ ပိူၼ်ႈၼၼ်ႉၵေႃႈမိူၼ်ႁဝ်း ႁဝ်းၵေႃႈမိူၼ်ပိူၼ်ႈ။ ဢၼ်ၼႆႉ ၶေႃႈထီႉႁႃႈၼႆႉ။ ၵေႃႈၼႂ်းၶေႃႈထီႉႁူၵ်းၼႆႉ မီးၵႂၢမ်းသိုဝ်ႈ လၢတ်ႈၵႂၢမ်းသိုဝ်ႈ မီးၵႂၢမ်းသိုဝ်ႈဝႃႈ။ တူဝ် တၢင်းလၢတ်ႈၵေႃႈသိုဝ်ႈ ၸႂ်ႁဝ်းၵေႃႈသိုဝ်ႈဝႃႈ။ လၢတ်ႈၵႂၢမ်းၵူတ်ႉၵႂၢမ်းငေႃး ဢမ်ႇဝႃႈၵႂၢမ်းပႅတ်ႈၵႂၢမ်းလႅၼ်သင်ဝႃႈ။ ဝႃႈၵႂၢမ်းသိုဝ်ႈသိုဝ်ႈ ဝႃႈၵႂၢမ်းၸႂ်ႈၸႂ်ႈဝႃႈ။ ၽႃႇမႆႉဝေႇတႃႇၼၼ်ႉၼႃႇ ပေႃးၸႂ်ႈၵေႃႈၸႂ်ႈ ပေႃးဢမ်ႇၸႂ်ႈၵေႃႈ မၼ်းဢမ်ႇၸႂ်ႈၼၼ်ႉၼႃႇ။ မၼ်းမီးၽိတ်းမီးၽႆးသင်ဝႃႈၼၼ်။ ဢၼ်ၼႆႉၵေႃႈ လၢတ်ႈၵႂၢမ်းၸိူင်ႉၼႆၼႆႉ တေႃႇၸူဝ်ႈသုတ်းပၢၼ်မၼ်းဝႃႈ တေႃႇထိုင်ဢသၢၵ်ႈၵေႃႈသဵင်ႈဝႃႈ ဢမ်ႇၸႂ်ႈဝႃႈ ဝၼ်းသွင်ဝၼ်း မိူဝ်ႈမၼ်းယင်းတိုၵ်ႉမီးသၢႆၸႂ်ယူႇၼႆႉ ႁဵတ်းၸိူင်ႉၼႆဝႃႈ။ ၵမ်းၼႆႉ ၶေႃႈထီႉၸဵတ်းၼႆႉ ဢၼ်ဝႃႈၸႂ်လမ်ၼႆၼႆႉ တိုၼ်းဢမ်ႇမီးဝႃႈ။ ပိူၼ်ႈဝႃႈၵေႃႈယဝ်ႉ ပိူၼ်ႈလႃႇၵေႃႈယဝ်ႉ ပိူၼ်ႈဝႃႈၸိုဝ်ႈၵေႃႈယဝ်ႉ ပိူၼ်ႈသႄႉပိူၼ်ႈၼႄးၵေႃႈယဝ်ႉ ပိူၼ်ႈဝႃႈဢမ်ႇထုၵ်ႇတူဝ်ထုၵ်ႇၸႂ်ႁဝ်းမႃးၼႆ ပိူၼ်ႈၼႆႉဝႃႈႁင်းႁဝ်းမႃးၼႆၵေႃႈ တိုၼ်းဢမ်ႇမီးဝႃႈ ဢၼ်တႃႇဝႃႈတေၸႂ်လမ်ၼႆႉ တိုၼ်းဝႆႉၸႂ်ၸူမ်းၸူမ်းသိူဝ်းသိူဝ်း ၶဝ်ၶႂ်ႈဝႃႈသင်မႃးၵေႃႈ ဢမ်ႇမီးဝႃႈ တၢင်းၸႂ်လမ်။ သင်ဝႃႈမၼ်းမီးမႃးၼႆၵေႃႈ တိုၼ်းႁႂ်ႈႁၢႆမိူဝ်ႈၼၼ်ႉၵမ်းလဵဝ်ဝႃႈ ႁႂ်ႈမၼ်းဢွၵ်ႇဝႃႈ။ မၼ်းမီးဝႆႉၼႂ်းၸႂ်ၼႆၵေႃႈ ႁႂ်ႈသၢင်ႈလၢင်း ႁႂ်ႈမၼ်းယဝ်ႉတႄႉၼၼ်ႉၵမ်းလဵဝ်ဝႃႈ ဢဝ်မႃးဝူၼ်ႉ ဢဝ်မႃးၸဵၼ်းၸႃးသင်ၼၼ်ႉၼႃႇ။ ဢၼ်ၼႆႉ ပေႃးၽႂ်ၶႂ်ႈပဵၼ်ၶုၼ်ၽီ ၶႂ်ႈပဵၼ်ၶုၼ်သဵတ်ႈၸႃး ၶႂ်ႈပဵၼ်ၶုၼ်ဢိၼ်းၵေႃႈ ၵႂႃႇၽိုၵ်းဢဝ် မီးယူႇၸဵတ်းၶေႃႈဝႃႈ ယၢပ်ႇဢဝ်ၼေႃႈ။ ၵေႃႈၼႆ ပေႃးပဵၼ်ၸိူင်ႉၼၼ် ၼႂ်းလွင်ႈၶုၼ်မႃႇၶၼၼ်ႉ ၸၢႆးမႃႇၶၼၼ်ႉ မၼ်းၵေႃႈမီးၸေႇတၼႃႇမၼ်း မိူဝ်ႈမၼ်းတေပဵၼ်ၶုၼ်ၽီ ပဵၼ်ၶုၼ်သဵတ်ႈၸႃးၼၼ်ႉၼႆၵေႃႈ မၼ်းၵေႃႈၸင်ႇတေၵႂႃႇပတ်းပတ်း ႁႃတီႈယူႇတီႈသဝ်း တီႈငဝ်ႈတူၼ်ႈမႆႉ မၼ်းၵႂႃႇထီႇၵႂႃႇထၢင် ၼင်ႇႁိုဝ်လႄႈ မၼ်းတေၵိုတ်းတေလိုဝ်ႈတေသဝ်းလႄႈ မၼ်းၶႅမ်ႉၼိုင်ႈၼၼ်ႉ လႅတ်ႇတေဢမ်ႇထွင်ႇ ၽူၼ်တေဢမ်ႇႁူဝ်ႈၸိူင်ႉၼၼ်။ ပေႃးဝႃႈမၼ်းၵႂႃႇပၢတ်ႇၵႂႃႇသင်တီႈယူႇ မၼ်းၶႅမ်ႉမႃးလူး။ ပေႃးပဵၼ်ၼၼ်ၼႆ ပေႃးမၼ်းပတ်းၶႅမ်ႉမႃး ပေႃးမၼ်းႁႃတီႈယူႇၼႆ တၢင်ႇၵေႃႉသမ်ႉမႃးယူႇပႅတ်ႈ မၼ်းၵေႃႈဢမ်ႇၸႂ်လမ်ဝႃႈ။ မၼ်းၵေႃႈဝႃႈ ၵဝ်ၼႆႉလႆႈၵုသူဝ်ႇၼမ်ဢၼ်ၼႆႉ ၵဝ်ၼႆႉလႆႈၼႃႈဝုၼ်ၼမ်ဢၼ်ၼႆႉ ၵဝ်ႁဵတ်းယဝ်ႉၵေႃႈ ပိူၼ်ႈၵေႃႈၶႂ်ႈၼင်ႈၶႂ်ႈယူႇၵမ်းလဵဝ်ၼႆႉ မၼ်းၵေႃႈၸူမ်းၼႃႇဝႃႈ။ မၼ်းၵေႃႈသမ်ႉၵႂႃႇႁဵတ်းထၢင်ႇတၢင်ႇတီႈထၢင်ႇ ၵႂႃႇပတ်းပတ်းၽဵဝ်ႈၽဵဝ်ႈ တေႃႇတႄႇၼင်ႈလႆႈ သဝ်းလႆႈၽွင်ႈ။ ပေႃးဝႃႈမၼ်းႁဵတ်းယဝ်ႉယဝ်ႉၼႆ ထၢင်ႇၵေႃႉသမ်ႉမႃးႁိမ်ယူႇတီႈမၼ်းဝႃႈ မၼ်းၵေႃႈၸူမ်းၼႃႇဝႃႈ။ မၼ်းၵေႃႈၸူမ်းၸူမ်းသိူဝ်းသိူဝ်းလႄႈ သမ်ႉၶၢႆႉၵႂႃႇထၢင်ႇတီႈၼိုင်ႈ။ ပေႃးပဵၼ်ၸိူင်ႉၼၼ်ၼႆၵေႃႈ မၼ်းပတ်းပတ်းၽဵဝ်ႈၽဵဝ်ႈ ယဝ်ႉၵေႃႈႁဵတ်းဝႆႉ ထိုင်ပွၵ်ႈထူၼ်ႈသၢမ်မႃးၼႆၵေႃႈ မီးၵူၼ်းမႃးႁိမ်မၼ်းထၢင်ႇတီႈဝႃႈ မၼ်းၵေႃႈၸူမ်းဝႃႈ မၼ်းဢမ်ႇၸႂ်လမ်ဝႃႈ။ ၵဝ်ၼႆႉလႆႈႁဵတ်းတၢင်းလီဢဝ်ၼႆ ၵဝ်လႆႈပတ်းလႆႈၽဵဝ်ႈ လႆႈယူႇလႆႈသဝ်းၵေႃႈ ပိူၼ်ႈမႃးယူႇၸွမ်းႁဝ်း။ ႁဝ်းမႃးဝူၼ်ႉတူၺ်းၵူၼ်းႁဝ်းမိူဝ်ႈလဵဝ်ၼႆႉ ပေႃးႁဝ်းပတ်းႁဝ်းၽဵဝ်ႈဝႆႉ တီႈယူႇတီႈသဝ်းႁဝ်း ပိူၼ်ႈသမ်ႉမႃးႁိမ်ယူႇၼႆ ၶႂ်ႈၸႂ်လမ်ၼႃႇ။ ဢၢၼ်ႇႁူဝ်လိူၼ်ႁူဝ်ပီမၼ်းၼႃႇ။ ၽုၵ်ႈၸႂ်လႆႈမႃးမိူဝ်ႈလႂ်ၵေႃႈ ၶႂ်ႈၸႂ်လမ်ဢႃႈ။ ဢၼ်ၼၼ်ႉ ၶုၼ်ဢိၼ်းၼႆႉ မၼ်းမီးဝႃႈ ၸႂ်ၸိူင်ႉၼၼ်ၼႃႇ မၼ်းၸူမ်းၼႃႇဝႃႈ မၼ်းႁဵတ်းလႄႈ ပိူၼ်ႈမႃးယူႇၼႃႇ။ ဢေႃႈ ဢၼ်တီႈၵဝ်ႁဵတ်းၼႆႉၵေႃႈ မၼ်းတေႃႇတႄႇၼင်ႈလႆႈၼိုင်ႈၵေႃႉၵူၺ်းလူးဝႃႈ ပေႃးၽူၼ်တူၵ်းမႃးတႄႉ ပေႃးလႅတ်ႇထွင်ႇမႃးတႄႉ မၼ်းယူႇလႆႈၶၢဝ်းယၢမ်းႁိုင်ဝႃႈ။ ပေႃးပဵၼ်ၸိူင်ႉၼၼ် မၼ်းၵေႃႈၸင်ႇတေၵႂႃႇႁႃတီႈဢၼ်မၼ်းသၢင်ႇထုၵ်ႇ ႁဵတ်းႁႂ်ႈမၼ်းၵႂၢင်ႈဢိတ်းၼိုင်ႈ ႁဵတ်းပဵၼ်သုမ်ႉၶႃးသုမ်ႉသင်ဝႆႉၼၼ်ႉၼႃႇ။ ၽူၼ်မႃးၵေႃႈ မၼ်းႁူဝ်ၶႆႇၼွၼ်းၵေႃႈလႆႈ ၶႆႇၼင်ႈၼႆၵေႃႈလႆႈ။ မၼ်းၵေႃႈဝူၼ်ႉသေ မၼ်းၵႂႃႇတီႈၵႂႃႇထၢင် ၵႂႃႇပတ်းၵႂႃႇၽဵဝ်ႈ ယဝ်ႉၵေႃႈႁဵတ်းသုမ်ႉဝႆႉ။ ပေႃးမၼ်းႁဵတ်းယဝ်ႉၼႆ ပိူၼ်ႈသမ်ႉမႃးႁိမ်ယူႇထၢင်ႇလင် မၼ်းၵေႃႈသမ်ႉၸူမ်းဢႃႈ မၼ်းၵေႃႈဢမ်ႇၸႂ်လမ်။ ပေႃးပဵၼ်ၸိူင်ႉၼၼ် မၼ်းမႃးသုမ်ၾႆးသုမ်သင်ၼႆလႄႈ ႁႂ်ႈပိူၼ်ႈပေႃးလႆႈဢွမ်ၾႆးဢွမ်သင်ဝႃႈ။ ႁဵတ်းၸိူင်ႉၼၼ်ဝႃႈ။ ဢၼ်ဝႃႈၸႂ်လမ် ဢၼ်ဝႃႈၼႆႉ မၼ်းမီးဝႃႈ မၼ်းၸူမ်းၼႃႇဝႃႈ။ မၼ်းလီၸႂ်ၸူမ်းၼႃႇဝႃႈ။ ပေႃးပဵၼ်ၸိူင်ႉၼၼ် ၵဝ်သမ်ႉတေႁဵတ်းၵုသူဝ်ႇထၢင်ႇထၢင်ႇဢၼ်ၼႆႉ မၼ်းတီႈထၢင်ႇဝႃႈ တီႈတၢင်းဝႃႈ တၢင်းဢၼ်ပဵၼ်ႁုၵ်းႁုၵ်းယၢပ်ႇယၢပ်ႇ ဢၼ်မၼ်းၵႂႃႇယၢပ်ႇမႃးယၢပ်ႇၼၼ်ႉ မၼ်းၵေႃႈတီႈထၢင်ႇထၢင်ႇ ပတ်းပတ်းၽဵဝ်ႈၽဵဝ်ႈ ၼင်ႇႁိုဝ်လႄႈ ပိူၼ်ႈတေၵႂႃႇငၢႆႈမႃးငၢႆႈၼၼ်ႉ။ ပေႃးမၼ်းႁဵတ်းၸိူင်ႉၼႆယဝ်ႉၼႆ ၸင်ႇတေမီးတႆးၵေႃႉ ၵူၼ်းၼႂ်းဝၢၼ်ႈလဵဝ်ၵၼ်ၼႃႇ မီး 32 ဝႃႈ မႃးယွၼ်း မႃးထၢမ်မၼ်းဝႃႈ ၸၢႆးမႃႇၶ မိူဝ်းႁဵတ်းသင်လႃႇ မိူဝ်ႈလဵဝ်။ ၵဝ်ႁဵတ်းသဵၼ်ႈတၢင်း တႃႇတေၵႂႃႇမိူင်းသဝၼ်ၼႆႉ။ ပေႃးပဵၼ်ၼၼ်ၼႆ ႁဝ်းႁဵတ်းၸွမ်းလႆႈဢႃႈ ႁဝ်းၸွႆႈၵၼ်လႆႈ ႁဝ်းၵေႃႈၶႂ်ႈမိူဝ်း မိူင်းသဝၼ်ၼၼ်ႉ ဝႃႈၼၼ်။ လႆႈ လႆႈ မၼ်းပဵၼ်သင် ပေႃးၶႂ်ႈၸွႆႈၵေႃႈၸွႆႈလႄႈ ၼႆဝႃႈ။ ပေႃးပဵၼ်ၸိူင်ႉၼၼ်ၼႆ ၶဝ်ႁဵတ်းၵမ်းၼိုင်ႈ ၵေႃႈၼႆ ဢွၼ်ၵၼ်ႁဵတ်းၼႆ ပေႃးယဝ်ႉၵႂႃႇပဵၼ် 1 ယူတ်ႇၸၼႃႇ 1 ယူတ်ႇၸၼႃႇၼႆႉ မၢင်ၵေႃႉၵေႃႈဝႃႈ 5 လၵ်း မၢင်ၵေႃႉၵေႃႈဝႃႈ 8 လၵ်းၼၼ်ႉ ၵေႃႈယဝ်ႉၵႂႃႇပဵၼ်ဢၼ်ႁူဝ်ယူတ်ႇၸၼႃႇမၼ်းဝႃႈ။ ၵမ်းၼႆႉ ၵူၼ်းဢၼ်ႁဵတ်းၵၢၼ်ၼႂ်းဝၢင်းႁေႃၼၼ်ႉ ၼႂ်းၶုၼ်ႁေႃၶမ်းၼၼ်ႉ သမ်ႉမႃးႁၼ်ၶဝ်ဢႃႈ။ ၵူၼ်းဢၼ်ႁဵတ်းၵၢၼ်ၼႂ်းၶုၼ်ႁေႃၶမ်းၼၼ်ႉ ၼႂ်းဝၢၼ်ႈၼႂ်းမိူင်းၼၼ်ႉ သမ်ႉလႆႈယူႇဝၢၼ်ႈၼၼ်ႉဝႃႈ။ ပေႃးပဵၼ်ၸိူင်ႉၼၼ်ၼႆၵေႃႈ မၼ်းသမ်ႉဝူၼ်ႉၸဵၼ်းၸႃးၼႂ်းၸႂ်ဝႃႈ ၶဝ်ၸိူဝ်းၼႆႉၼႆႉ ၶဝ်မီးၵူၼ်းၼမ်ဝႃႈ မီးပဵၼ် 30 ပၢႆၼႆႉ တႃႇႁဝ်းၵႂႃႇၸူၼ်းၶဝ် ၵႂႃႇႁႃတူဝ်ထိူၼ်ႇ ၵႂႃႇႁႃပႃႁႃၵႂၢင်ႁႃၽႃးၼႆလႄႈ ႁဝ်းမႃးၵိၼ်မႃးပျေႃႇၼႆ တေမူၼ်ႈဢၼ်ၼႆႉၼႆဝႃႈ။ မၼ်းၵႂႃႇၸူၼ်းၶဝ်ဢႃႈ မၼ်းၵႂႃႇၸူၼ်းၶဝ် ၶဝ်ဢမ်ႇၵႂႃႇၸွမ်းမၼ်းဝႃႈ ၵွပ်ႈပိူဝ်ႈမၼ်းဢမ်ႇၸႂ်ႈပဵၼ်သဵၼ်ႈတၢင်းၶဝ်လူး။ ႁဝ်းဢမ်ႇမိူဝ်း ႁဝ်းဢမ်ႇမီးဝႃႇသၼႃႇၸိူင်ႉၼၼ်ဝႃႈ။ ပေႃးယဝ်ႉ မၼ်းၵေႃႈၵႂႃႇတုၵ်ႉတုၵ်ႉဝႆႉလႄႈ ယွၼ်းၶဝ်လီလီ ၶဝ်မိူဝ်း မႃးႁဵတ်းၵေႃႈမၼ်းၼၼ်ႉၼႃႇ။ သူမႃးႁဵတ်းၸိူင်ႉၼႆ သေၶိင်ႇသေၶၢဝ်းသေဝေးလႃးသူၵူၺ်း မၼ်းတေမီးဢၵျူဝ်းသင်တေႃႇသူ။ တႃႇႁဝ်းမိူဝ်းႁႃပႃ ယင်းတေလႆႈၵိၼ်ပႃ၊ မိူဝ်းႁႃၵႂၢင်ႁႃၽၢၼ်း ယင်းတေလႆႈၵိၼ်ၵႂၢင်ၵိၼ်ၽၢၼ်းၼႆဝႃႇ။ ၶဝ်ၵေႃႈဢမ်ႇၽွမ်ႉမၼ်းဝႃႈ မိူဝ်းၼႆဝႃႇ ႁဝ်းႁဵတ်းၵၢၼ်လီဝႃႇ။ ပေႃးပဵၼ်ၸိူင်ႉၼၼ်ၼႆ မၼ်းၸႂ်လမ်ဝႃႇ၊ ပေႃးမၼ်းၸႂ်လမ်ၵေႃႈ ပွၵ်ႈၶိုၼ်းမိူဝ်းတီႈၶုၼ်ႁေႃၶမ်းၼႆႉ မိူဝ်းသေႃႇသူၼ်းၶုၼ်ႁေႃၶမ်းဝႃႇ။ မိူဝ်းသေႃႇသူၼ်းၶုၼ်ႁေႃၶမ်းၸိူင်ႉႁိုဝ်ၼႆ ဢေႃႈ မိူဝ်ႈလဵဝ်ၶုၼ်ႁေႃၶမ်းၶႃႈ မိူဝ်ႈလဵဝ်ၼႆႉ မၼ်းမီးၵူၼ်းႁၢႆႉၵူၼ်းၸူၼ်ယူႇ 33 ၵေႃႉ ၼႆဝႃႇ။ ဢမ်ႇသၢင်ႈထုၵ်ႇမႃးၼႆၵေႃႈ မၼ်းၸၢင်ႈမႃးၸူၼ်ဝၢၼ်ႈၸူၼ်မိူင်းႁဝ်း ၸၢင်ႈမႃးယႃႉမႃးၵဝ်းၼႂ်းဝၢၼ်ႈၼႂ်းမိူင်းႁဝ်း။ ၶုၼ်ႁေႃၶမ်းၼႆႉၵေႃႈ သမ်ႉထၢမ်သီႇထၢမ်ႁႃႈဝႃႈ ပေႃးပဵၼ်ၸိူင်ႉၼၼ်ၵေႃႈ ယၢပ်ႇၵႂႃႇမႃးလႄႈၼႆ မၼ်းတေလႆႈသူင်ႇဢဝ်လုၵ်ႈသိုၵ်းၶဝ်ၼႆႉ မႃးယၢပ်ႇၵႂႃႇ။ ပေႃးမႃးယၢပ်ႇၵေႃႈ ဢမ်ႇထၢမ်ၶဝ်ဝႃႈ၊ ပေႃးမႃးယၢပ်ႇၵေႃႈ ဢဝ်ၶဝ်ဝၢင်းဝႆႉၼႂ်းၵၢင်ၶူင်ၼၼ်ႉလႄႈ ပွႆႇၸၢင်ႉႁၢႆႉလူင်ၼၼ်ႉလႄႈ ၶိုၼ်းမႃးယဵပ်ႇဝႃႈ။ ၵမ်းၼႆႉ ၶုၼ်မႃႇၶႃႉ ၸၢႆးမႃႇၶႃႉၼၼ်ႉ ၸင်ႇလႆႈမွၵ်ႇတႆးၵေႃႉမၼ်းဝႃႈ သူယႃႇပေၸႂ်လမ်ႁင်းမၼ်း၊ ႁင်းၶုၼ်ႁေႃၶမ်းၵေႃႈ ယႃႇပေၸႂ်လမ်၊ ႁင်းဢၼ်ၵူၼ်းၸွႆႈၶုၼ် ၵူၼ်းႁၢပ်ႇၶုၼ်ၼၼ်ႉၵေႃႈ ယႃႇပေၸႂ်လမ်ႁင်းမၼ်း ၼႆဝႃႈ။ ႁႂ်ႈမီးၸႂ်မဵတ်ႉတႃႇတေႃႇမၼ်းဝႃႈ၊ ႁႂ်ႈၶဝ်လႆႈၵတ်းၵတ်းယဵၼ်ယဵၼ်ဝႃႈ။ ၸၢင်ႉၼၼ်ႉၵေႃႈ ယႃႇပေၵႂႃႇၸႂ်လမ်ႁင်းမၼ်းဝႃႈ။ ၵွပ်ႈပိူဝ်ႈႁဝ်းႁဵတ်းတၢင်းလီၼႆႉ မၼ်းၵေႃႈမီးဢၼ်ၸၢမ်းၼၼ်ႉ ယႃႇပေမီးၸႂ်ဢွၵ်ႇၸႂ်လမ်ၸႂ်ၵမ်သင်။ ၶဝ်ၵေႃႈႁဵတ်းမိူၼ်ၼင်ႇမၼ်းဝႃႈဝႃႈ။ ပေႃးဝႃႈၸၢင်ႉၼႆႉ မၼ်းမႃးၸမ်ၶဝ်ယဝ်ႉၼႆႉ မၼ်းဢမ်ႇႁတ်းၶဝ်ႈမႃးဝႃႈ။ ၵေႃႈၼႆ ၶုၼ်ႁေႃၶမ်းၼႆႉဝႃႈ ၵွပ်ႈပိူဝ်ႈမၼ်းႁၼ်ၼႃႈႁၼ်တႃၶဝ်လႄႈ မၼ်းဢမ်ႇႁတ်းၶဝ်ႈၼႆ။ ပေႃးၸိူင်ႉၼၼ်ၵေႃႈ ဢဝ်သၢတ်ႇၼႆႉႁူမ်ႇၶဝ်ဝႆႉသဵင်ႈ။ ပေႃးဢဝ်သၢတ်ႇႁူမ်ႇၶဝ်ဝႆႉၼႆၵေႃႈ သမ်ႉပွႆႇၸၢင်ႉၼႆႉမႃးထၢင်ႇၼႆ ၸၢင်ႉၼႆႉၵေႃႈ မၼ်းတိုၼ်းဢမ်ႇမႃးၵမ်းလဵဝ်ဝႃႈ ပၢႆႈပႅတ်ႈလႄႈဝႃႈ။ ၶုၼ်ႁေႃၶမ်းၼႆႉၵေႃႈ ပိူင်ႇဢလူဝ်းၵမ်းၼႆႉ ၸႂ်ၼႆႉပိူင်ႇဢလူဝ်း ဢၼ်ၼႆႉမၼ်းၸႂ်လူးၼႆႉ ႁဵတ်းၸိူင်ႉၵေႃႈ တိူဝ်ႉၵေႃႈၼႆႉ ၵဝ်တေႁွင်ႉၶဝ်မႃးထၢမ်ၵွၼ်ႇ ပဵၼ်လွင်ႈသင်တႄႉတႄႉၵေႃႈ ဢမ်ႇႁူႉၼႆ။ ပေႃးဝႃႈမၼ်းမႃးႁွင်ႉထၢမ်ယဝ်ႉၼႆ ၶုၼ်မႃႇၶႃႉၶဝ်ၵေႃႈ ၸင်ႇလႆႈလၢတ်ႈၼႄၼႃႇ မၼ်းပဵၼ်ၸိူင်ႉၼၼ်ၸိူင်ႉၼၼ် ၶုၼ်ႁေႃၶမ်းႁဝ်း ၸဝ်ႈၶုၼ်ႁဝ်း ၽယႃးၸဝ်ႈမိူင်းႁဝ်း ၶႃႈႁဝ်းဢွၼ်ၵၼ်ႁဵတ်းတႃႈႁဵတ်းတၢင်းလႄႈ ၵွပ်ႈပိူဝ်ႈမၼ်းမႃးၸူၼ်းၶႃႈႁဝ်း ၶႃႈႁဝ်းဢမ်ႇၵႂႃႇၸွမ်းမၼ်းၼႆလႄႈ မၼ်းဢမ်ႇပေႃးၸႂ်လႄႈ မၼ်းၸင်ႇလႆႈၵႂႃႇလၢတ်ႈၼႄၸဝ်ႈႁဝ်း ၼႆဝႃႈ။ ဢေႃႈ ပဵၼ်ၸိူင်ႉၼၼ်ၼႃႇၼႆ ၶုၼ်ႁေႃၶမ်း ၽယႃးၸဝ်ႈမိူင်း ၸင်ႇလႆႈဝႃႈ တေႃႈၼင်ႇသတ်းၼႆႉ ယင်းႁူႉၵႂၢမ်းၵူၼ်းဝႃႈ ယင်းႁူႉၵုင်ႇၵျေးၸူးၵူၼ်းဝႃႈ။ ဢၼ်ၼႆႉ ၵူၼ်းတင်းၵေႃႉၼႆႉ ပိူၼ်ႈႁဵတ်းတၢင်းလီသမ်ႉ ၵႂႃႇႁႃတၢင်းၽိတ်းပိူၼ်ႈၼၼ်ႉ မၼ်းၵေႃႈပူတ်းဢႃႇၼႃႇမၼ်းလူင်းသဵင်ႈသဵင်ႈဝႃႈ။ ပူတ်းမၼ်းလူင်းဢႃႇၼႃႇလႄႈ ဢဝ်ပႃးလုၵ်ႈပႃးမေးမၼ်းၸိူင်ႉၼႆ ဢဝ်ဢၢပ်ႈႁႂ်ႈပဵၼ်တပႄးၶဝ်ဝႃႈ။ ယဝ်ႉၵေႃႈ ဢၼ်ၼႂ်းဝၢၼ်ႇ တီႈမၼ်းလႆႈၵဵပ်းၵိၼ်ၶွၼ်ႇ 20 ဝၢၼ်ႇ 30 ဝၢၼ်ႇၼၼ်ႉၼႆၵေႃႈ ၶွၼ်ႇၼၼ်ႉၵေႃႈ ဢၢပ်ႈပၼ်ၶဝ် 30 ၸၢႆး 30 ၼၼ်ႉ။ ယဝ်ႉၵေႃႈ ၸၢင်ႉဢၼ်တီႈပွႆႇမႃး တႃႇတေမႃးယဵပ်ႇပၼ်ၶဝ်ၼႆႉၵေႃႈ ဢၢပ်ႈပၼ်ၶဝ်ဢႃႈ ႁွင်ႉဝႃႈ ၸၢင်ႉဢေႇရၢင်းဝၼ်းၼၼ်ႉ။ တႄႉၼႆႉ ပေႃးပဵၼ်ၸိူင်ႉၼၼ် ၶဝ်ပွၵ်ႈမႃးၵေႃႈ ၶဝ်ၶႅၼ်းထၢင်ႇႁၢင်ႈလႆႈႁဵတ်းလီၼႃႇ ၵၢၼ်တၢင်းလီၼႆႉ ၶဝ်ၵေႃႈလႆႈႁဵတ်းတႃႈႁဵတ်းတၢင်း လႆႈမႄးတီႈမႄးတၢင်း ၶဝ်ၵေႃႈႁဵတ်းၸရွပ်ႈၼႂ်းသဵၼ်ႈတၢင်းသၢႆတၢင်း သၢမ်တၢင်းသီႇတၢင်းၼႃႇ တီႈဢၼ်ပိူၼ်ႈလုၵ်ႉတၢင်ႇတီႈတၢင်ႇတၢင်းမႃး။ ႁဝ်းၵႆႉႁၼ်ယူႇဢႃႈ ပေႃးၵႂႃႇတၢင်းမိူင်းလွႆ တၢင်းမိူင်းလႃးၸိူဝ်းၼႆႉ တၢင်းမိူင်းႁူၺ်ႈမိူင်းလွႆၼႆႉ ပေႃးၵႂႃႇႁိုင်ၵႆၵႆၼႆႉ မၼ်းတေမီးသုမ်ႉၼိုင်ႈသုမ်ႉ၊ ၵႆၵႆမၼ်းတေမီးသုမ်ႉၼိုင်ႈသုမ်ႉ၊ မီးၼမ်ႉၼႆႉ မီးသုမ်ႉဝႆႉၸိူင်ႉၼၼ်။ ပေႃးဝႃႈႁဵတ်းၸိူင်ႉၼၼ်ယဝ်ႉၼႆၵေႃႈ ၶဝ်ၵေႃႈသမ်ႉႁဵတ်းၵူႇၼွၼ်းၼႆႉ 33 ၵူႇဢႃႈ၊ သမ်ႉသႂ်ႇၸိုဝ်ႈၶဝ်ဝႆႉၵူႈၵေႃႉဢႃႈ။ သင်ဝႃႈမီးၶႅၵ်ႇမႃးၼွၼ်း ၵူႇဢၼ်လႂ်ႁွင်ႇဢၼ်လႂ်ၼႆၵေႃႈ ၶဝ်ၵေႃႈၸင်ႇတေႁွင်ႉဢဝ်ၶႅၵ်ႇၵေႃႉၼၼ်ႉၼႃႇ ၵႂႃႇတီႈႁိူၼ်းၼႆႉ ႁပ်ႉႁပ်ႉတွၼ်ႇတွၼ်ႇ လဵင်ႉလူလုမ်းလႃးလီလီဢႃႈ။ ၶႅၵ်ႇဢၼ်လုၵ်ႉတီႈၵႆပႆတီႈယၢဝ်းမၼ်းၼႃႇ ယဝ်ႉၸင်ႇလႆႈမီးၸၢင်ႉဢေႇရၢင်းဝၼ်းၼၼ်ႉ ၸူၼ်းၶဝ်မိူဝ်းထိုင်ႁိူၼ်းဢၼ်ၵူၼ်းမႃး ယူႇတီႈယူႇၶဝ်ၼၼ်ႉ ၶဝ်ႁဵတ်းဝႆႉၸိူင်ႉၼၼ်ဝႃႈ။ ၶဝ်ၵေႃႈႁဵတ်းယဝ်ႉၼႆၵေႃႈ ၸရွပ်ႈၵေႃႈႁဵတ်းယဝ်ႉဢႃႈ။ ၵမ်းၼႆႉ ၵိုတ်းထီးမၼ်းဝႃႈ။ ၵမ်းၼႆႉ ၼၢင်းသုထမ်ႇမႃႇၼႃႇ မေးၶွင်ၸၢႆးမႃႇၶႃႉၼႆႉ မၼ်းမီးယူႇသီႇၵေႃႉ မေးမၼ်း သုထမ်ႇမႃႇ သုၼၼ်ႇတႃႇ သုၸိၼ်ႇတႃႇ ယဝ်ႉၵေႃႈ တိုၼ်းသဵင်ႈမၼ်းမီးသီႇၵေႃႉ။ ပေႃးပဵၼ်ၸိူင်ႉၼၼ်ၼႆၵေႃႈ မၼ်းၵေႃႈမႃးယၢၼ်ၶႂၢင်ႉဝႃႈ ၶႃႈႁဝ်းၶႂ်ႈပွင်ၵုသူဝ်ႇၸွမ်းမိူဝ်ႈ ၸွင်ႇတေလႆႈၼႆဝႃႈ။ မၼ်းဝႃႈဢမ်ႇပၼ်ၼႆဝႃႈ၊ မႄႈယိင်းၼႆႉဢမ်ႇပၼ်ဝႃႈ။ မိူဝ်ႈႁဝ်းတူၵ်းၶုၵ်း မိူဝ်ႈပိူၼ်ႈယၢပ်ႇႁဝ်း မိူဝ်ႈၶဝ်ယင်းဢမ်ႇမႃးတူၺ်းႁဝ်းၼႆဝႃႈ။ ထိုင်တီႈႁဝ်းႁဵတ်းၵုသူဝ်ႇမႃး သမ်ႉဝႃႈၶႂ်ႈမႃးပွင်ႁဝ်း တႄႉႁဝ်းဢမ်ႇပွင်ၼႆဝႃႈ။ ဝႃႈၸိူင်ႉၼၼ်ဝႃႈ။ မၼ်းၵေႃႈဢမ်ႇၸၢင်ႈႁဵတ်းၸိူင်ႉႁိုဝ် ၶဝ်ၵေႃႈဢမ်ႇၸၢင်ႈ သေတီႈမၼ်းဢမ်ႇႁႂ်ႈပွင်ၼေႃႈ။ ၵေႃႈၼႆ ၼၢင်းသုထမ်ႇမႃႇၼႆႉ သမ်ႉလႅတ်းသႅဝ်းၼႃႇ။ မၼ်းၵေႃႈၵႂႃႇႁႃမေႃသြႃႇရသမႃးၼႃႇ။ ပေႃးၵႂႃႇႁႃသြႃႇရသမႃးယဝ်ႉၼႆၵေႃႈ မၼ်းၵေႃႈလၢတ်ႈၼၼ်ႉၼႃႇ။ မၼ်းတူၵ်းၵိူဝ်ဢီႈသင်မၼ်းယဝ်ႉ ဢဝ်ၵိုတ်းထီးမၼ်းၼၼ်ႉ ပႆႇယဝ်ႉတိူဝ်းၼႆဝႃႇ။ ပေႃးပဵၼ်ၸိူင်ႉၼၼ်ၵေႃႈ မၼ်းၵေႃႈသႂ်ႇပၢၵ်ႇရသမႃးၵေႃႈ ဢဝ်ငိုၼ်းဢဝ်သင်ႁိုဝ်မၼ်း။ ပေႃးမၼ်းႁဵတ်းယဝ်ႉၵေႃႈ ဢဝ်မႃးဝႆႉတီႈႁိူၼ်းမၼ်းဝႃႇ။ ဢဝ်သႂ်ႇသူပ်းသႂ်ႇၵမ်းမၼ်းဝႆႉဢဝ်ၼေႃႈ။ ၵေႃႈၼႆ ၶဝ်ထိုင်ဝၼ်းတီႈတၢင်ႇထီးမၼ်းမႃးၼႆႉ ၵႂႃႇႁႃသိုဝ်ႉတီႈလႂ်ၵေႃႈဢမ်ႇမီးဝႃႇ။ သမ်ႉၵႂႃႇႁၼ်ယူႇတီႈႁိူၼ်းၼၢင်းသုထမ်ႇမႃႇဝႃႇ။ ၵေႃႈၼႆ မၼ်းၵေႃႈၸင်ႇၵႂႃႇပွင်ၶၢဝ်ႇ ၶုၼ်မႃႇၶႃႇဝႃႈ မိူဝ်ႈလဵဝ်ၼႆႉ ထီးမၼ်းၼႆႉ မီးတီႈႁိူၼ်းၼၢင်းသုထမ်ႇမႃႇ ပေႃးၶႂ်ႈလႆႈၼႆ လူဝ်ႇၵႂႃႇယွၼ်းမၼ်းၵႄႈ။ ၶဝ်ၵေႃႈဢွၼ်ၵၼ်မႃးယွၼ်းဝႃႈ မႃးယွၼ်းသိုဝ်ႉဢႃႈ ၶဝ်ဝႃႈ မၼ်းဢမ်ႇၶၢႆဝႃႈ မၼ်းဝႃႈ ႁႅင်းသမ်ႉဢမ်ႇၶၢႆ ဢမ်ႇၶၢႆဝႃႈ။ ၶႃႈတေတၢၼ်းၸွမ်းၵႄႈၼႆဝႃႈ ၶၢႆတႄႉၶႃႈဢမ်ႇၶၢႆဝႃႈ ၶဝ်ၵေႃႈဢမ်ႇၸၢင်ႈႁဵတ်းၸိူဝ်းဝႃႈ ၵေႃႈၶႃႈလႆႈဢဝ်ဝႃႈ။ ယွၼ်ႉပိူဝ်ႈၼၼ်ၼႆႉ မၼ်းၵေႃႈလႆႈတၢၼ်းၸွမ်းမၼ်းၵမ်းၼၼ်ႉ သမ်ႉသႂ်ႇၸိုဝ်ႈမၼ်းဝႆႉဝႃႈ သုထမ်ႇမႃႇ မီးထိုင်မိူဝ်ႈလဵဝ် ၼႂ်းမိူင်းသဝၼ်ၼႃႇ ၼႂ်းမိူင်းသဝၼ် ၸၼ်ႉတႃႇဝတိင်ႇသႃႇၼၼ်ႉ ႁေႃၼၢင်းသုထမ်ႇမႃႇၼႆႉ မီးထိုင်မိူဝ်ႈလဵဝ်။ ၵေႃႈၼႆ ဢၼ်ၸႃႉပဵၼ်မေးမၼ်းသွင်ၵေႃႉၼႃႇ တိုၼ်းသေၼႃႇ မၼ်းမီး သုၼၼ်ႇတႃႇၼႃႇ သုၸိၼ်ႇတႃႇ ဢၼ်ၼၼ်ႉသွင်ၵေႃႉၼႃႇ ၶဝ်ၵေႃႈမႃးယွၼ်းပွင်းမၼ်းဝႃႈ မႃးယွၼ်းပွင်းမၼ်း ၸိူဝ်းၼႆႉ မႃးႁဵတ်းသူၼ်ဝႃႈ ပိူၼ်ႈႁွင်ႉဝႃႈ သူၼ်သုၸိၼ်ႇတႃႇၼႃႇ ယဝ်ႉၵေႃႈ ၼွင်သုၼၼ်ႇတႃႇ ဢၼ်ၼၼ်ႉၵေႃႈ ၶဝ်မႃးႁဵတ်းႁၢင်ႈႁၢင်ႈမၼ်းၼႆႉ တီႈဢၼ်ပိူၼ်ႈမႃးလိုဝ်ႈမႃးသဝ်းၼႂ်းၸရွပ်ႈၼၼ်ႉ ႁဵတ်းသူၼ်သုၸိၼ်ႇတႃႇ ႁဵတ်းသူၼ်သုၼၼ်ႇတႃႇ ပေႃးၶဝ်ႁဵတ်းၸိူင်ႉၼၼ်ယဝ်ႉၵေႃႈ ၶဝ်လႆႈလူႇတင်းသၢမ်ဢၼ်ၼႃႇ။ ဢၼ်ၵေႃႉၼၢင်းမေးမၼ်း ၵေႃႉသုတ်းထၢႆႉၼႆႉ မၼ်းလူႇဢမ်ႇတၢၼ်းသင်ဝႃႈၼၼ်ၼႃႇ။ ပေႃးပဵၼ်ၸိူင်ႉၼၼ်ၼႆ ဝၢႆးသေၶဝ်တၢႆၵႂႃႇယဝ်ႉၼႆၵေႃႈ ၶဝ်ၵေႃႈယူႇၼႂ်းမိူင်းသဝၼ်ဝႃႈ ၶိုၼ်ႈၵႂႃႇပဵၼ်မိူင်းသဝၼ်သဵင်ႈသဵင်ႈဝႃႈ။ ၵေႃႈၼႂ်းမိူင်းသဝၼ်ၼႆႉ သမ်ႉမီးၶုၼ်ဢသုရႃႇဝႃႈ ပႂ်ႉဝႆႉဝႃႈ။ ပေႃးဝႃႈမၼ်းပဵၼ်ၶုၼ်မႂ်ႇမႃးၼႆ ၶုၼ်မႂ်ႇမႃးၵိူတ်ႇၼႂ်းမိူင်းသဝၼ်ၼႆႉ ၶဝ်ၵေႃႈၸူၼ်းၵၼ်လဵင်ႉလဝ်ႈၵိၼ်လဝ်ႈဢႃႈ။ တေႇဝတႃႇၵေႃႈၵိၼ်လဝ်ႈၼၼ်ႉၵေႃႈဝႃႈ။ ၵေႃႈၼႆ ၶဝ်သမ်ႉဝႃႈၵၼ် မဵဝ်းၶုၼ်ၼႆႉ မၼ်းယူႇၸွမ်းၼမ်ႉၸွမ်းထမ်းလူး မီးသိၼ်မီးထမ်းလူး ၼႆဝႃႈ ႁဝ်းယႃႇပေၵိၼ် ၼႆဝႃႈ။ ၵေႃႈၼႆ ပေႃးၶဝ်ၵိၼ်မဝ်းယဝ်ႉၼႆၵေႃႈ ၶုၼ်မႃႇၶႃႉၶဝ်ၼၼ်ႉ ဢဝ်ၶဝ်ဝိုတ်ႉလူင်းမႃး မႃးယူႇဝႆႉတီႈႁွင်ႉဝႃႈ သုၼ်ဢသုရၵၢႆၼႃႇ။ သုၼ်ဢသုရၼႆႉ သုၼ်ဢသုရၵၢႆၼၼ်ႉၸႂ်ႈ။ ဢသုရၼႆႉ ပွင်ႇဝႃႈ မၼ်းၵိၼ်လဝ်ႈဢႃႈ။ ပေႃးၶဝ်တိုၼ်ႇမႃး ၶဝ်မဝ်းလဝ်ႈမႃးယဝ်ႉၼႆၵေႃႈ ၶဝ်တိုၼ်ႇၶဝ်သၢင်လဝ်ႈမႃးယဝ်ႉ ၶဝ်မႃးယူႇၼႃႇ မႃးယူႇတင်ႈတႄႇၶဝ်ဢမ်ႇၶိုၼ်ႈမိူဝ်းလႆႈဢႃႈ။ မီးတေႃႇထိုင်မိူဝ်ႈလဵဝ်ဢႃႈ။ ၵေႃႈၼႆ သုၸရႃႇၼႆႉ ပဵၼ်ၵေႃႉၼၢင်းသုတ်းထၢႆႉ ပဵၼ်ၼၢင်း ပဵၼ်မေးၶွင်ၶုၼ်မႃႇၶႃႉၼၼ်ႉ မၼ်းၸင်ႇတေမုင်ႈတူၺ်းမႃးၼႂ်းမိူင်းၵူၼ်းၵၢင်ၼႆႉ သုၸရႃႇၼႆႉ မိူဝ်ႈလဵဝ်ၵေႃႈမီးယူႇတီႈလႂ်ၼႆဝႃႈ။ ၵွပ်ႈပိူဝ်ႈမိူဝ်ႈပိူၼ်ႈလူႇပိူၼ်ႈတၢၼ်း မိူဝ်ႈပိူၼ်ႈႁဵတ်းၵေႃႈ မၼ်းႁဵတ်းၼၼ်ႉၼႃႇ ၵုမ်ႇၵႂႃႇယႅင်ႈႁၢင်ႈယူႇ ၵူဝ်မၼ်းႁၢင်ႈလီလႄႈ တႃမူၼ်ႈၼႆႉ ႁဵတ်းႁၢင်ႈဢွၵ်ႇတိၵ်းတိၵ်းၼၼ်ႉၼႃႇ ၵုသူဝ်ႇပိူၼ်ႈႁဵတ်းၵေႃႈ ဢမ်ႇသူၼ်ၸႂ် ဢမ်ႇတူၺ်းပိူၼ်ႈ မၼ်းသမ်ႉႁၢင်ႈလီလိူဝ်ပိူၼ်ႈ သုၸရႃႇၼၼ်ႉ။ ပေႃးဝႃႈၶုၼ်ဢိၼ်းတူၺ်းလူင်းမႃးယဝ်ႉ မၼ်းၵေႃႈပဵၼ်ၼူၵ်ႉယၢင်းဝႃႈ။ ပဵၼ်ၼူၵ်ႉယၢင်းၼၼ်ႉလႄႈ ၶုၼ်ဢိၼ်းၵေႃႈ ၸင်ႇတေလူင်းမႃးလႄႈ ဢီးလူမၼ်းၼၼ်ႉၼႃႇ မႃးမွၵ်ႇမႃးၶႆႈၼႄမၼ်းလႄႈ သုၸရႃႇ ဢွၼ်တၢင်းၼႆႉ ႁဝ်းယၢမ်ႈပဵၼ်ၽူဝ်ပဵၼ်မေးၵၼ်ၼေႃႈ ဢမ်ႇတွင်းယဝ်ႉႁႃႉ ၼႆဝႃႈ။ မၼ်းၵေႃႈသမ်ႉၶိုၼ်း ဢဝ်ၽုင်းတၶူဝ်းမၼ်းၼႆလႄႈ ၼၢင်းသုၸရႃႇၼၼ်ႉတွင်း ပေႃးတွင်းၵေႃႈ ဢွၼ်ဢဝ်ၼၢင်းသုၸရႃႇ ၶိုၼ်ႈၵႂႃႇတီႈမိူင်းသဝၼ် မိူဝ်းတူၺ်းဢၼ်တီႈၸေးၸိမ်ႇမၼ်း ၶဝ်လႆႈလူလႆႈတၢၼ်း ဢၼ်လႆႈႁဵတ်းလႆႈသၢင်ႈဝႆႉၼၼ်ႉ ၼၢင်းသုၸရႃႇၼၼ်ႉ။ ၵေႃႈၼႆ မၼ်းၵေႃႈတူၺ်းႁၼ်ၼၢင်းသုထမ်ႇမႃႇ သုၸိၼ်ႇတႃႇ သုၼၼ်ႇတႃႇ ပိူၼ်ႈပဵၼ်ၼၢင်းၽီၼႆႉ ႁၢင်ႈလီၼႃႇလူး။ ပေႃးမၼ်းၵေႃႈငႄႈငွၼ်းတူၺ်းတီႈၼမ်ႉၼၼ်ႉ မၼ်းဢမ်ႇႁၢင်ႈလီသေၼႃႇ ပဵၼ်ၼူၵ်ႉယၢင်းၵူၺ်းလူး။ မၼ်းၵေႃႈဝႃႈ ဢႃးလူဝ်း ၸဝ်ႈပီႈ ဢဝ်ၶႃႈပွၵ်ႈမိူဝ်းၶိုၼ်းၼေႃႈ မၼ်းၵိုင်ႇတၢၼ်ၶႃႈတီႈၼႆႈၼႆ။ မၼ်းၵေႃႈပွၵ်ႈမႃးၶိုၼ်းၼႆလႄႈ မၼ်းၸင်ႇ ၶုၼ်ဢိၼ်းၼၼ်ႉ ၸင်ႇတေမွၵ်ႇမၼ်းဝႃႈ သုၸရႃႇၼႆဝႃႈ ၸွင်ႇၶႂ်ႈမႃးၵိူတ်ႇၼႂ်းမိူင်းၽီယူႇႁႃႉ ၶႂ်ႈမႃးၵိူတ်ႇမိူင်းသဝၼ်ယူႇႁႃႉ။ ၶႂ်ႈမႃး ပေႃးၶႂ်ႈမႃးၼႆ မဵဝ်းၼူၵ်ႉယၢင်းၼႆႉ မၼ်းသမ်ႉလူဝ်ႇၵိၼ်ပႃလူး လူဝ်ႇၵိၼ်ဢၼ်တူဝ်မီးၸႂ်ၼႃႇ တူဝ်ၼႂ်းၼမ်ႉ ပဵၼ်ႁွႆပဵၼ်ပႃသေၼႆႉ။ မၼ်းၵေႃႈၸင်ႇတေသင်ႇမၼ်းဝႃႈ ႁိုဝ်ၵမ်သိၼ် ပေႃးၶႂ်ႈမႃးၼႆ ၼႆဝႃႈ ႁိုဝ်လႆႈႁဵတ်းၸိူင်ႉၼႆဝႃႈ။ ပေႃးယူႇၼႂ်းၼမ်ႉၼၼ်ႉ သင်ဝႃႈမၼ်းမီးပႃမႃးၼႆ ပေႃးဢမ်ႇၸႂ်ႈပႃတၢႆၼႆ ယႃႇပေၵိၼ်ဝႃႈ၊ တီႈၼၼ်ႈမၼ်းတၢႆၵေႃႈဝႃႈ။ ၶိုဝ်းယူႇၼႂ်းပႃႇၼႃႇတိပႃႇတႃႇ ယႃႇပေႁႂ်ႈလႆႈၽိတ်းသိၼ် ဢဝ်တူဝ်ၸႂ်ပိူၼ်ႈတၢႆၼၼ်ႉၼႃႇ။ ပေႃးပဵၼ်ၸိူင်ႉၼၼ်ၼႆ မၼ်းၵေႃႈၸွမ်းၵႂၢမ်းတီႈၽူဝ်မၼ်းလၢတ်ႈၼၼ်ႉ ၶုၼ်ဢိၼ်းလၢတ်ႈၼၼ်ႉ။ ပေႃးပဵၼ်ၸိူင်ႉၼၼ်ၼႆ ပေႃးပႃမႃး ပေႃးဢၢပ်ႈမိူၼ်ၼင်ႇမႃးယဝ်ႉ မၼ်းၵေႃႈၸၢမ်းၼႆႉ သွင်သၢမ်ပွၵ်ႈဝႃႈ မိူဝ်ႈလႆမႃးတႄႉတၢႆယူႇၼႃႇ။ ၵေႃႈၼႆ ပေႃးထိုင်မၼ်းမႃးၵႃႈဝႃႈ မၼ်းသမ်ႉတဵၼ်ႇမႃး မၼ်းၵေႃႈသမ်ႉပွႆႇမၼ်းၵိၼ်တႄႉဝႃႈ။ ပေႃးႁဵတ်းၸိူင်ႉၼႆယဝ်ႉ တေႃႇထိုင်ဢႃႇယုဢသၢၵ်ႈမၼ်းသဵင်ႈတၢႆၵႂႃႇယဝ်ႉၼႆၵေႃႈ မၼ်းၵေႃႈၵိူတ်ႇပဵၼ်ၵူၼ်းၼၼ်ႉၵေႃႈ သမ်ႉၵႂႃႇၵိူတ်ႇပဵၼ်လုၵ်ႈၸဝ်ႈမေႃႇဢႃႈ။ ၵွပ်ႈပိူဝ်ႈတၢင်းလင်မၼ်းလႆႈမီးသိၼ်မီးထမ်းယဝ်ႉၵေႃႈ တင်ႈတႄႇမၼ်းလဵၵ်ႉလဵၵ်ႉယႂ်ႇမႃးၼႆႉ မၼ်းတိုၼ်းမီးသိၼ်ႁႃႈသေႇသေႇဝႃႈၼႃႇ လုၵ်ႈၸဝ်ႈမေႃႇၼႃႇ။ ၵမ်းၼႆႉ ၶုၼ်သဵတ်ႈၸႃးၼၼ်ႉ မၼ်းၸင်ႇလႆႈမုင်ႈတူၺ်းမႃးၼႂ်းမိူင်းၽီ ၸူဝ်ႈမၼ်းၵႂႃႇဝႃႈ မၼ်းၶိုၼ်ႈၵႂႃႇၼႆႉ ၼၢင်းၼႆႉ ပေႃးလႆႈဢႃႇယု 16 ၵႂႃႇဝႃႈ။ ၼၢင်းသုၸရႃႇၼႃႇ ဢသၢၵ်ႈပေႃးလႆႈ 16 ၵႂႃႇဝႃႈ။ ပေႃးပဵၼ်ၼၼ်ၵေႃႈ ၽၢၼ်ဢဝ်မေႃႇၶမ်းမႃးတႄႉ ထၢင်ႇလီၼႃႇဝႃႈ မေႃႇၶမ်းၼႃႇ။ ဢဝ်မႃးဝႃႈ ၵေႃႉလႂ်ၵေႃႈ ပိူၼ်ႈမႃးထၢမ်ဝႃႈ တေၶၢႆၵႃႈႁိုဝ် ၵႃႈမၼ်းၵႃႈႁိုဝ်ၼႆ မၼ်းၵေႃႈဝႃႈ ၶၢႆတႄႉဢမ်ႇၶၢႆ၊ ပေႃးၵေႃႉလႂ်မီးသိၼ်ၼႆ တေပၼ်မႃးလၢႆၵူၺ်းၼႆဝႃႈ။ ၽႂ်ၵေႃႈဢမ်ႇမီးဝႃႈ သိၼ်ၼႆ။ ၵေႃႈၼႆ ၸင်ႇလႆႈမီးၵူၼ်းၶုၵ်းၸႂ်လႆႈဝႃႈ မီးၵေႃႉၼိုင်ႈ ပဵၼ်လုၵ်ႈၸဝ်ႈမေႃႇ ဢၼ်ၼႆႉမၼ်းမီးသိၼ်ဝႃႈ၊ ဢၼ်ၼၼ်ႉၵႂႃႇထၢမ်မၼ်းတူၺ်းလူးၼႆဝႃႈ။ ပေႃးၵႂႃႇထၢမ်မၼ်းတူၺ်းၼႆ မၼ်းၼၢင်းပဵၼ်ၸိူင်ႉႁိုဝ် မီးသိၼ် မီးသိၼ်သင် မီးသိၼ်ႁႃႈ မၼ်းမီးသိၼ်ႁႃႈ။ ပေႃးပဵၼ်ၸိူင်ႉၼၼ် ပေႃးဝႃႈၼၢင်းမီးသိၼ်ႁႃႈတႄႉၵေႃႈ မေႃႇၶမ်းၼႆႉတေပၼ်ၼႆဝႃႈ။ ပေႃးမၼ်းဢဝ်မေႃႇၶမ်းပၼ်ယဝ်ႉၼႆၵေႃႈ မၼ်းၵေႃႈၵမ်သိၼ်ႁႃႈၼႆႉ တေႃႇထိုင်ဢသၢၵ်ႈသၢႆၸႂ်မၼ်းၵေႃႈၶၢတ်ႇၵႂႃႇ။ ပေႃးမၼ်းၶၢတ်ႇၵႂႃႇယဝ်ႉၼႆၵေႃႈ သမ်ႉၵႂႃႇပဵၼ်လုၵ်ႈဢသုရၵၢႆၼႃႇ လုၵ်ႈဢသုၼ်ၼႃႇၸဝ်ႈ ၶုၼ်ၽီဢသုၼ်ၼႃႇ။ မၼ်းၶႂ်ႈမိူၼ်ၶုၼ်ၽီမိူင်းသဝၼ်ၼင်ႇၵဝ်ႇဢႃႈ။ ဢသုၼ်ၼၼ်ႉဝႃႈၼႃႇ ၶဝ်ဢမ်ႇၵိၼ်လဝ်ႈ ၵွပ်ႈပိူဝ်ႈၶဝ်ၵိၼ်လဝ်ႈလႄႈ ၶဝ်လႆႈလူင်းမႃးၼၼ်ႉၼႃႇ။ ပေႃးပဵၼ်ၸိူင်ႉၼၼ်မႃးၼႆ ၽယႃးဢိၼ်းၸင်ႇလႆႈမုင်ႈတူၺ်းမႃး ၼႂ်းမိူင်းၶူင်းၵၢင်ၼႆႉ မိူဝ်ႈလဵဝ် ၼၢင်းသုၸရႃႇၼႆႉၵေႃႈ ယူႇတီႈလႂ် မႃးယူႇတီႈမိူင်းဢသုရႃႇၼႃႇ။ ပေႃးပဵၼ်ၼၼ်ၼႆၵေႃႈ မၼ်းၸင်ႇလႆႈၽၢၼ်ႁဵတ်းၵူၼ်းထဝ်ႈဝႆႉလႄႈ မႃးဝႃႈ။ ၵမ်းၼႆႉ ဢႃႇယုဢသၢၵ်ႈမၼ်းၵေႃႈ တဵမ်မႃးလူး။ ၵမ်းၼႆႉ ႁိုဝ်မၼ်းလိူၵ်ႈၵူႈၼၼ်ႉၼႃႇ ႁဵတ်းမွၵ်ႇဝႆႉလႄႈ ပေႃးဝႃႈ ၼၢင်းၸိူၵ်ႈၵေႃႉလႂ်ၵေႃႈ ဢဝ်ပၼ်မွၵ်ႇၼၼ်ႉ ၵေႃႉၼၼ်ႉထုၵ်ႇပဵၼ်ၸဝ်ႈၽူဝ်။ ၵူၼ်းၼႆႉၵေႃႈ လူႉၶုၼ်ၽီဢသုၼ်ၶဝ်ၼၼ်ႉၼႃႇ ၵေႃႈလုၵ်ႉမႃးတၢင်ႇတီႈတၢင်ႇတၢင်း ၵူႈတီႈၵူႈတၢင်း မႃးၸူႉပၼ်ၶႂ်ႈလႆႈၼၢင်းသုၸရႃႇၼၼ်ႉ။ တူဝ်မၼ်းၵေႃႈႁိူဝ်ႈမိူၼ်ၼင်ႇၶမ်းဝႆႉဝႃႈ။ ၵွပ်ႈပိူဝ်ႈမၼ်းမီးသိၼ်ၼႆ တူဝ်မၼ်းၵေႃႈႁိူဝ်ႈမိူၼ်ၶမ်းဝႆႉဝႃႈ။ ပေႃးပဵၼ်ၸိူင်ႉၼၼ်ၼႆၵေႃႈ ၶုၼ်ဢိၼ်းၼႆႉ ၸင်ႇလႆႈၽၢၼ်ပဵၼ်ၵူၼ်းထဝ်ႈထဝ်ႈဝႆႉလႄႈ ပေႃးဝႃႈမၼ်းလႆႈႁၼ်ၶုၼ်ဢိၼ်းယဝ်ႉၼႆၵေႃႈ ၵွပ်ႈပိူဝ်ႈဝႃႈမၼ်းမီးပႃႇရမီႇၸွမ်းၵၼ်မႃးလႄႈ မီးၼမ်ႉယၢတ်ႇၵၼ်မႃးလႄႈ မၼ်းၵေႃႈၸင်ႇလႆႈဢဝ်မွၵ်ႇၼၼ်ႉၼႃႇ ဢၢပ်ႈပၼ်ၵူၼ်းထဝ်ႈၼၼ်ႉ။ ပိူၼ်ႈၵေႃႈၸူၼ်းၵၼ်ႁူၼ်ၶူဝ်သႂ်ႇမၼ်းဝႃႈ ၵူၼ်းႁၢင်ႈလီႁၢင်ႈငၢမ်းမီးၼမ် ပေႃးတၢၼ်ႇၼႆႉသမ်ႉဢဝ် သမ်ႉၵႂႃႇဢဝ်ၵူၼ်းထဝ်ႈ။ ပေႃးပဵၼ်ၸိူင်ႉၼၼ်ၵေႃႈ မၼ်းၵႂႃႇယဝ်ႉၵေႃႈ ထိုင်မၼ်းဢဝ်ၼၢင်းၼႆႉ ဝိၼ်ပၢႆႈၵႂႃႇ ၶီႇမႃႉၶီႇလေႃႉဝိၼ်ၵႂႃႇၵေႃႈ ပိူၼ်ႈၸင်ႇလႆႈႁူႉဝႃႈ ဢေႃႈ ၼႆႉပဵၼ်ၶုၼ်ဢိၼ်းလူးၼႆ ၶဝ်ၸင်ႇလႆႈလိုပ်ႈတိုၵ်းၵၼ်ဝႃႈၵမ်းၼႆႉ။ ဢၼ်ၼႆႉမၼ်းၵႂႃႇတီႈမႃးၶုၼ်မိူင်းသဝၼ်လႄႈ ၶုၼ်ဢသုရႃႇၶဝ်တိုၵ်းၵၼ်ဝႃႈၼႃႇ ႁဝ်းၵႆႉယၢမ်ႈလႆႈယိၼ်းယူႇ။ ပေႃးပဵၼ်ၼၼ်ယဝ်ႉ မၼ်းၵေႃႈၸင်ႇလႆႈဢဝ်ၼၢင်းမၼ်းၼႆႉ ၵႂႃႇယူႇတီႈမိူင်း ယူႇၸွမ်းၵၼ် သုထမ်ႇမႃႇ သုၼၼ်ႇတႃႇ သုၸိၼ်ႇတႃႇ သၢမ်သီႇၵေႃႉၶဝ်ၼၼ်ႉ ၶဝ်ၵေႃႈလႆႈယူႇၸွမ်းၵၼ်ၵႂႃႇ။ ဝၢႆးသေတြႃးပုတ်ႉထၵမ်ႇၽႃႇပဵၼ်ၸဝ်ႈႁဝ်း သုတ်းသဵင်ႈၵႂႃႇယဝ်ႉၼႆၵေႃႈ ၶုၼ်လိတ်ႉသဝီၼၼ်ႉ ၼႂ်းမိူင်းဝေႇသႃႇလီႇၼၼ်ႉၼႆၵေႃႈ လႆႈတူၵ်းပဵၼ်သေႃးတႃႇပၼ်ႇၵႂႃႇ ထွတ်ႇထွၼ်လွင်ႈတၢင်းႁၼ်ၽိတ်းမၼ်းၼႆလႄႈ မၼ်းၵေႃႈတူၵ်းပဵၼ်ဢရိယႃႇသေႃးတႃႇပၼ်ႇၵႂႃႇ။ ဢၼ်ၼႆႉႁဝ်းဝႃႈ သဵၼ်ႈတၢင်းတႃႇတေၵႂႃႇပဵၼ်မိူင်းၽီၼၼ်ႉ မၼ်းၵေႃႈမီးၼၼ်ႉၼႃႇ။ ၵမ်းၼႆႉ သဵၼ်ႈတၢင်းတႃႇတေၵႂႃႇပဵၼ်မိူင်းၽူမ်း ရူႇပ ဢရူႇပၼၼ်ႉလူး ၼႆ တေလႆႈႁဵတ်းသမထဝႃႈ ဢဝ်သတိသမထီႇဢွၼ်ႁူဝ်ထူဝ်းၼႃႈ ႁွင်ႉဝႃႈ ဢၼုသတိ 10 ဢသုၽ 10 ၵသႅင်း 10 ဢရူႇပသီႇ ဢႃႇႁႃႇရပတိၵုၼ်းၼိုင်ႈ ၽြူမ်ႇမဝိႁၢၼ်သီႇ ၸိူဝ်းၼႆႉ။ ဢၼ်ၼႆႉ ပေႃးႁဵတ်းၵၢၼ်ၸိူဝ်းၼႆႉၼႆၵေႃႈ ဢၼ်ပိူၼ်ႈၵႂႃႇႁဵတ်းၸဝ်ႈယႃႇသေႇယႃႇႁၢၼ်း ယူႇၼႂ်းထိူၼ်ႇၼႂ်းပႃႇ လႆႈႁဵတ်းၸရိူၼ်းသမႃႇပတ်ႉ ဢၽိၺ်ႇၺၢၼ်ႇၸိူဝ်းၼႆႉ ၼႆၵေႃႈ လႆႈၵႂႃႇပဵၼ်ၽူမ်း ရူႇပ ဢရူႇပ။ ဢၼ်ၼႆႉ သဵၼ်ႈတၢင်း ထူၼ်ႈသၢမ် ယဝ်ႉၵေႃႈ ထူၼ်ႈသီႇ။ ၵေႃႈလႆႈ သဵၼ်ႈတၢင်းထူၼ်ႈႁႃႈၼၼ်ႉလူးၼႆႉ။ သူၼ်ႇတၢင်းထူၼ်ႈသီႇၼႆႉ မၼ်းယင်းႁဵတ်းႁႂ်ႈႁဝ်းၵိူတ်ႇၵိူတ်ႇတၢႆတၢႆယူႇဢႃႈ ဢမ်ႇပူၼ်ႉဝႃႈ တုၵ်ႉၶၼႆႉ။ သဵၼ်ႈတၢင်းထူၼ်ႈႁႃႈၼၼ်ႉၼႆႉ တႃႇတေပဵၼ်ဢရိယႃႇၼႃႇ။ ပေႃးႁဝ်းတေပဵၼ်ဢရိယႃႇၼႆႉ ပေႃးႁဝ်းဢမ်ႇပဵၼ်ၵူၼ်းပုတ်ႉထသႃႇသၼႃႇၼႆႉ ႁဝ်းဢမ်ႇပဵၼ်လႆႈဝႃႈ ဢရိယႃႇၼႃႇ။ ၵူၼ်းပုတ်ႉထသႃႇသၼႃႇ သမ်ႉပဵၼ်ၸိူင်ႉၼႆ ႁၼ်တုၵ်ႉၶ ဝူၼ်ႉတုၵ်ႉၶပဵၼ်ဢၼတ်ႉတ ႁၼ်ၸဵပ်း ဝူၼ်ႉဝႃႈၸဵပ်းၼႆႉပဵၼ်ဢၼတ်ႉတ ထမ်းမီးၵေႃႈႁၼ် ႁၼ်တုၵ်ႉၶ ထမ်းၸႂ်ၵေႃႈႁူႉဝႃႈတုၵ်ႉၶပဵၼ်ဢၼတ်ႉတ။ ဢၼ်ႁဝ်းမႃးႁဵတ်းၵၼ်မိူဝ်ႈလဵဝ်ၼႆႉ ပေႃးပဵၼ်ဢရိယႃႇ မၼ်းပွၵ်ႈၶိုၼ်းမႃး ၵႂႃႇတၢင်းၼႃႈ ပွၵ်ႈၶိုၼ်းတၢင်းလင်။ ဢၼ်ၼႆႉမၼ်းပဵၼ်သဵၼ်ႈတၢင်းမႂ်ႇ ဢၼ်ႁဝ်းဢမ်ႇပႆႇယၢမ်ႈႁဵတ်း။ ဢၼ်ၼႆႉပဵၼ်သဵၼ်ႈတၢင်းထူၼ်ႈႁႃႈ။ ပေႃးပဵၼ်ၸိူင်ႉၼၼ်ၼႆ ႁဝ်းၸင်ႇလႆႈပူၼ်ႉဝႃႈတုၵ်ႉၶၼႃႇ။ ဢၼ်ႁဝ်းဢွၼ်ၵၼ်မႃးႁဵတ်းယူႇ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ မၼ်းပဵၼ်သဵၼ်ႈတၢင်းဢၼ်ၼႆႉ ထမ်းမီးႁၼ် ထမ်းၸႂ်ႁူႉၼၼ်ႉၼႃႇ။ ထမ်းမီးႁၼ် ႁၼ်ဝႃႈတုၵ်ႉၶပဵၼ်ဢၼတ်ႉတ ႁၼ်ဝႃႈၸဵပ်းၼႆႉပဵၼ်ဢၼတ်ႉတ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်းပဵၼ်ဢၼတ်ႉတ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းဢၵျွင်းၸဵပ်းပဵၼ်ဢၼတ်ႉတ။ ဢၵျွင်းၸဵပ်းၵေႃႈဝႃႈပဵၼ်ႁူဝ်ၵဝ်ၸဵပ်း ၶႃၵဝ်ၸဵပ်း မိုဝ်းၵဝ်ၸဵပ်း တူဝ်ၵဝ်ၸဵပ်း ၵူၼ်ႇၵဝ်ၸဵပ်း ၵဝ်ၼႆႉၸဵပ်းၼႃႇ။ ဢၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် တွင်ႉၵဝ် ၵူၼ်ႇၵဝ် ၸႂ်ၵဝ် ၸဵပ်းၵဝ်ၼၼ်ႉ ဢၼ်ၼၼ်ႉဢဝ်ဢွၵ်ႇ ဢမ်ႇမီး။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းႁဵတ်ႇတုၵ်ႉၶပဵၼ်ဢၼတ်ႉတ။ ၵဝ်ၼႆႉတုၵ်ႉၶၼႃႇ တုၵ်ႉၶတူဝ်ၼႃႇ တုၵ်ႉၶၸႂ်ၼႃႇ ၸဵပ်းၼႆႉၵေႃႈ တုၵ်ႉၶလိူဝ်ဢူၵ်းလိူဝ်ၸႂ်ၼႃႇ။ တုၵ်ႉၶၼႆႉ ႁႃတီႈဝႃႈမၼ်းဢမ်ႇမီးဢႃႈ။ တုၵ်ႉၶၼႆႉ မၼ်းပဵၼ်ၽွၼ်းဢၵျူဝ်းၵူၺ်း။ ႁဵတ်ႇႁၢၵ်ႈငဝ်ႈမၼ်းၼႆႉ ၵွပ်ႈပိူဝ်ႈႁဝ်းယုမ်ႇဝႃႈ မၼ်းမီးတူဝ်ႁဝ်း မီးၸႂ်ႁဝ်း မီးၸဵပ်းႁဝ်းလႄႈ ၸင်ႇလႆႈမီးတုၵ်ႉၶ။ ပေႃးမၼ်းဢမ်ႇမီးတူဝ် မီးၸႂ် မီးၸဵပ်းႁဝ်းၵေႃႈ မၼ်းဢမ်ႇမီးတုၵ်ႉၶ။ ဢၼ်ၼႆႉ ဝႃႈဝၢင်းႁဵတ်ႇတုၵ်ႉၶပဵၼ်ဢၼတ်ႉတ။ ၼႆႉၵေႃႈ ႁႂ်ႈႁဝ်းဝူၼ်ႉၸဵၼ်ႇၸႃႇယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈဝႆး ယႃႇပေဝႃႈထိူင်း။ ဢၼ်ႁဝ်းႁၼ် ဢၼ်ႁဝ်းဝူၼ်ႉ ဢၼ်ႁဝ်းဝူၼ်ႉ ႁဝ်းႁၼ်ၼၼ်ႉ ႁႂ်ႈပေႃးၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်း ပုတ်းၶၢတ်ႇၵႂႃႇ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။